ၼႂ်းပီၶရိတ်ႉ 2019 လိူၼ်ၸုၼ်ႇလႆႈမႃး 19 ဝၼ်း တၼ်းၼႆႉ ယွမ်းပိင်ႇၶဵတ်ႇ ၸႄႈဝဵင်းလွႆၵေႃႇ လွႆၵေႃႇ ႁဝ်းၸဝ်ႈၵေႃႈလႆႈမႃး ၽိုၵ်းပဵၼ်ပၢင်တြႃးဝိပသ်သၼႃႇ ၵုမ်ႇၼမ်ႉမုၼ်သႃႇ ၶဝ်ႈတင်း 7 ဝၼ်း မိူဝ်ႈၸိူင်ႉၼႆလႄႈ တႃႇတြႃးဝၼ်း ယေႃးၵီႇႁဝ်းၶဝ် ပုၼ်ႈတႃႇၶမ်ႈၼႆႉၼႆႉ ဢၼ်ၼၼ်ႉမႃးၶတ်းၸႂ်ႁဵတ်းၵၢၼ်တြႃး ၼႆၵေႃႈ ႁႂ်ႈလႆႈပေႃးမီးၶၼ်ႇထီႇတြႃးၼႆၶႃႈ။ ႁႂ်ႈပေႃးမီးသင်ၵေႃႈ ႁႂ်ႈပေႃးမီးၶၼ်ႇထီႇ ႁႂ်ႈပေႃးမေႃယိူၼ်ႉလႆႈ ႁႂ်ႈပေႃးမေႃဝႆႉဝၢင်းၸႂ် မႃးၼၼ်ႉဢေႃႈ။ ႁဝ်းႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ တႃၼိူဝ်ႉလႄႈတႃၺၢၼ်ႇ ဝႃႈၼႆဝႃႈ။ ၼႂ်းဢိင်ပိုင်ႈတီႈၼႂ်း ၵုတ်ႉတၼိၵႃႇယ ထမ်ႇမပတ ၽူႈႁူဝ်ငဝ်ႈ ႁူဝ်တီးမၼ်းၼၼ်ႉ ပဵၼ်တီႈႁႂ်ႈပဵၼ်တြႃးၵႂႃႇၼႆႉ တေပဵၼ်ပိုၼ်း ၸဝ်ႈသၵ်ႉၵုပႃႇလမထေႇ မႃးၶႅင်ႈႁႅင်း တြႃးႁဝ်းႁႃးယေႃးၵီႇ ႁႂ်ႈမႃးထွမ်ႇငိၼ်း ႁႂ်ႈမႃးၶဝ်ႈၵၢၼ်တြႃးၼႆႉၵႂႃႇ။ ၶဝ်ဝႃႈတႃၼိူဝ်ႉၼႆႉ ၵႂၢမ်းပႃႇလိၼႆႉၵေႃႈဝႃႈ မင်ႇသၸၵ်ႉၶုၼႆႉ ႁႂ်ႈပဵၼ်တႃၼိူဝ်ႉၼႆႉ မင်ႇသၸၵ်ႉၶု။ တႃၺၢၼ်ႇၼႆႉၵေႃႈ ၺႃႇၼၸၵ်ႉၶု။ တႃၼိူဝ်ႉလႄႈတႃၺၢၼ်ႇ တႃၼိူဝ်ႉၵေႃႈၼၼ်ႉၵေႃႈ မၼ်းၵေႃႈပဵၼ်ၵၢၼ်လမ်ႇလွင်ႈ ပုၼ်ႈတႃႇၼႂ်းၽဝႁဝ်း။ သူၵေႃႈဝႃႈ တႃၼိူဝ်ႉႁဝ်း မွတ်ႇဝႆႉၼႆၵေႃႈ ႁဝ်းၶႂ်ႈႁဵတ်းသင် ၶႂ်ႈၵႂႃႇလႂ်ပႆလႂ်ၼႆၵေႃႈ မၼ်းထၢင်ႇႁၢင်ႈၵႂႃႇ ထၢင်ႇႁၢင်ႈပႆ ထၢင်ႇႁၢင်ႈႁဵတ်းၼႆၵေႃႈ ၼႆတႃၼိူဝ်ႉၼႆၵေႃႈ ပဵၼ်ၵၢၼ်လမ်ႇလွင်ႈ ၶိူင်ႈတူဝ်လမ်ႇလွင်ႈ ပုၼ်ႈတႃႇၵူၼ်းႁဝ်းၼႆႉ ၵူၼ်းတီႈၸဝ်ႈၼိုင်ႈ။ ယၢမ်ႈမႃးထၢမ်ၽြႃးပဵၼ်ၸဝ်ႈႁဝ်း တေႇတတေႃး ႁေႃးတိ သၵုတေႃး ၽြႃးပဵၼ်ၸဝ်ႈၶႃႈ ႁႂ်ႈတႃၼိူဝ်ႉ ႁႂ်ႈမီးၺၢၼ်ႇမၢင်ႇတႃလႅင်းၼၼ်ႉ ၸိူဝ်းႁဝ်းၶႃႈတေလႆႈလူႇတၢၼ်းသင်ၶႃႈ ထၢမ်ၼၼ်ႉၼႆ ၽြႃးပဵၼ်ၸဝ်ႈတွပ်ႇဝႃႈ ထိပတေႃး ႁေႃးတိ သၵုတေႃး ၶုၼ်ပီႈဢိူၺ်း ပေႃးဝႃႈၶႂ်ႈမီးၺၢၼ်ႇမၢင်ႇတႃလႅင်းၼႆလႄႈ တေလႆႈလူႇၽႆး ဝႃႈၸိူင်ႉၼႆ တေလႆႈလူႇၽႆးလႅင်း တေလႆႈလူႇၽႆး ဝႃႈၸိူင်ႉၼႆ တေလႆႈလူႇဢၼ်ၼေႃႈ။ ပေႃးလူႇၽႆးၼႆ မၼ်းၵေႃႈလႅင်းၼႃႇ မၼ်းၸင်ႇၼမ်းမႃးတီႈၼႂ်းၵျွင်းလူင် တီႈပိင်ႇၶဵတ်ႇၼႆႉ ၵၢင်ၶမ်ႈလပ်းသိင်ႇ ၽိုတ်ႉၽိုတ်ႉလူင်ၼႆ ႁဝ်းၶိုၼ်ႈမႃးၼိူဝ်ၵျွင်းၼႆ ၸွင်ႇႁဝ်းတေႁၼ်သင် ႁၼ် မိူဝ်ႈလႂ်ဝႃႈ မၼ်းလႆႈ ၽႆးဢွၼ်ႇၼိုင်ႈလဵမ်ႈ ၽႆးတဵၼ်းဢွၼ်ႇၼိုင်ႈလဵမ်ႈ မၼ်းၵေႃႈလႅင်းၵႂႃႇၼႂ်းၵူင်ၵျွင်းၸိူဝ်းၼႆႉၼႆၵေႃႈ မၼ်းၵေႃႈ တႃႁဝ်းၵေႃႈလႅင်းမႃး ၵွပ်ႈၼၼ် ဢဝ်မႃးၸွမ်း ၶႂ်ႈတႃလႅင်းၸိုင် ယႃႇပေမိုင် ၵွင်ႈၶိုင်လူႇၽႆးတႃႉ၊ ၶႂ်ႈတႃလႅင်းၸိုင် ယႃႇပေမိုင် ၵွင်ႈၶိုင်လူႇၽႆးတႃႉ၊ ၶႂ်ႈတႃလႅင်းၸိုင် ယႃႇပေမိုင် ၵွင်ႈၶိုင်လူႇၽႆးတႃႉ။ ပေႃးၶႂ်ႈတႃလႅင်း ႁဝ်းတေလႆႈလူႇသင် ၽႆးၼႆႉ ပဵၼ်တႃၼိူဝ်ႉလႅင်းၼႆႉ တႃၺၢၼ်ႇၼၼ်ႉၼႆႉၵေႃႈ တႄႉမၼ်းတေလႆႈႁၼ် သၽေႃး ဢၼိၸ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇ သၢမ်ပိူင်သၢမ်ပႃးၼၼ်ႉ ႁွင်ႉဝႃႈ တႃၺၢၼ်ႇ။ ဢိင်ပိုင်ႈၼႂ်းတႃၼိူဝ်ႉလႄႈတႃၺၢၼ်ႇၼႆႉ မႃးၼႂ်းပိုၼ်း သၵုပႃႇလမထေႇ တီႈမိူင်းသႃႇဝတ်ႉထိၼၼ်ႉၵေႃႈမီး သထေးလူင်ၵေႃႉၼိုင်ႈ သထေးမႁႃႇသႃႇရ။ ထႅင်ႈၼိုင်ႈဝၼ်းၼိုင်ႈ မၼ်းၵေႃႈဢၢပ်ႇၼမ်ႉယဝ်ႉ ၶိုၼ်းပွၵ်ႈမႃး ၸွမ်းတၢင်းၼႆႉ သမ်ႉမႃးႁၼ်တူၼ်ႈမႆႉယႂ်ႇလူင်လူင်တူၼ်ႈၼိုင်ႈ။ မၼ်းၵေႃႈၸႂ်ႉလုၵ်ႈၼွင်ႉတပႄး ပပ်ႉပပ်ႉၶဵဝ်ႈၶဵဝ်ႈ တႃႇတူၼ်ႈမႆႉလူၺ်ႈ ၸိူဝ်းသိုဝ်ႈၼႆႉ ႁဵတ်းၶဵင်ႇဢဝ်သင်ပႆ တီႈတူၼ်ႈမႆႉၼႆႉ တပႄးၵေႃႈမႃးႁဵတ်းပၼ်ၼႆႉ ၶိင်းသထေးလူင်ၼႆႉ မၼ်းယူႇဝႃႈၸိူင်ႉႁိုဝ် ၼႂ်းၸႂ်မၼ်းဝႃႈ တူၼ်ႈမႆႉယႂ်ႇ တူၼ်ႈမႆႉလူင် ႁူမ်ႈၽူၺ်းမၼ်း ပေႃးၵတ်းယဵၼ်ငၢမ်းငၢမ်းၼႆႉ ႁဵတ်းႁိုဝ်ၵေႃႈ တူၼ်ႈမႆႉၼႆႉ မၼ်းမီးၽီယဝ်ႉ မၼ်းဝႃႈၸိူင်ႉၼႆဝႃႈ။ တူၼ်ႈမႆႉယႂ်ႇၼႆႉ မၼ်းဝႃႈမၼ်းမီးၽီ။ ၸိူင်ႉၼင်ႇၵႂၢမ်းတႆးႁဝ်းၵေႃႈဝႃႈယူႇ တူၼ်ႈမႆႉယႂ်ႇမီးႁင် တူၼ်ႈမႆႉယႂ်ႇ ဢၼ်သိုပ်ႇမႃးၼႆႉ ဝႃႈၸိူင်ႉၼႆ ဝႃႈၸိူင်ႉၼႆၵေႃႈ တူၼ်ႈမႆႉယႂ်ႇမီးၽီ တူၼ်ႈမႆႉယႂ်ႇမီးၽီ ၵူၼ်းႁၢင်ႈလီမီးၸဝ်ႈ ၵူၼ်းႁၢင်ႈလီမီးၸဝ်ႈ တူၼ်ႈမႆႉယႂ်ႇမီးၽီ တူၼ်ႈမႆႉယႂ်ႇမီးၽီ ၵူၼ်းႁၢင်ႈလီမီးၸူႉ ၵူၼ်းႁၢင်ႈလီမီးၸူႉ။ ၶမ်ႈၼႆႉလႄႈ ၵေႃႈတေလၢတ်ႈလွင်ႈ တူၼ်ႈမႆႉယႂ်ႇမီးၽီ တေလၢတ်ႈလွင်ႈႁၢင်ႈ ဢၼ်ၵူၼ်းႁၢင်ႈလီမီးၸူႉမီးၸဝ်ႈၼၼ်ႉ ႁဝ်းပႆႇလၢတ်ႈၼႃႇ။ မၼ်းၵေႃႈ ပတ်ႉပတ်ႉယူႇယဝ်ႉၵေႃႈ ၵေႃႈဝႆႈတူၼ်ႈမႆႉ ယွၼ်းသူးပၢႆႈၽီၼႆႉ ဝႆႉၵႂၢမ်းဝႃႈ ၼေႃႈ။ မၼ်းၵေႃႈဝႆႈသွင်ၽီပၢႆႈၽီ ၽီပႂ်ႉတူၼ်ႈမႆႉ ၶႃႈၼႆႉပဵၼ်သထေးယဝ်ႉ ပဵၼ်သထေးသေတႃႉ ဢမ်ႇပႆႇပႃးတဵမ်ထူၼ်ႈၶႃႈ ၶႃႈဢမ်ႇပႆႇမီးလုၵ်ႈ။ ၵွပ်ႈၼႆ မႃးယွၼ်းသူးတီႈၽီပႂ်ႉတူၼ်ႈမႆႉႁဝ်း ႁႂ်ႈၶႃႈမီးလုၵ်ႈမီးလၢၼ်မၢၼ်ႇသေၵမ်း။ ပေႃးဝႃႈၶႃႈယွၼ်းသူးတဵမ်ထူၼ်ႈၼႆ လႆႈၵေႃႈတၢင်ႇပွၵ်ႈမႃး ၶႃႈႁဝ်းသထေး တေမႃးပူႇၸေႃႇ ၽီပႂ်ႉတူၼ်ႈမႆႉႁဝ်း ၶိုၵ်ႉၶိုၵ်ႉၶၢႆးၶၢႆးတီႈၶႃႈ ဝႃႈၸိူင်ႉၼႆ ပၼ်လဵပ်ႈတူၼ်ႈမႆႉ ဝႆႈလဵပ်ႈတူၼ်ႈမႆႉလူင်ၼၼ်ႉၼႆႉ သၢမ်ႁွပ်ႈ ပွၵ်ႈမိူဝ်းပႃး မိူဝ်ႈၵၢၼ်ၵႃႉၶၢႆ ၶၢႆၸိူင်ႉၼင်ႇၵၢၼ်သထေး ႁဵတ်းၼၼ်ၵေႃႈ ဝႃႈၶိုၼ်းၶိုၼ်း ၵႂႃႇတၢင်းမိူဝ်းတၢင်းၵႃႉၶၢႆ ၶၢႆ ႁဵတ်းၼၼ်ပွင် မေးမၼ်းလႄႈ မႃးပွင်ၶၢဝ်ႇပၼ်မၼ်းလႄႈ သူဢိူဝ်ႈ သူဢိူဝ်ႈ ႁဝ်းၼႆႉ ၸပ်းသၼ်ႇထေႇပႃးတွင်ႉဢဝ်ၼႆ ဝႃႈၸိူင်ႉၼႆဝႃႈ။ ယိင်းသထေး ၸွင်ႇတေၸူမ်း ၸူမ်း ၸူမ်း ၸူမ်းၼႃႇၶႅဝ် ၼၼ်ႉၼေႃႈ ၽီမႃႉမႃးႁုပ်ႈၼႆႉ ဢီႈသင်မႃႉ ၽီမႃႉဝႃႈ မၼ်းၵေႃႈယွၼ်းသူးတီႈတူၼ်ႈမႆႉလူး ႁဝ်းၵေႃႈယွၼ်းသူးတီႈၽီပႂ်ႉတူၼ်ႈမႆႉ ႁဝ်းၶႂ်ႈလႆႈလုၵ်ႈလၢၼ်ၼႆႉ ၵေႃႈမႃးလႆႈလႆႈဢေႃႈ ၼၢႆးဢိူၺ်း သူ သိမ်းပႅင်းလီလီၼေႃႈ လဵင်ႉလီလီ လုၵ်ႈၶႃႈၼႆႉၼေႃႈ ထိင်းလီလီ သၼ်ႇထေႇႁဝ်းၼၼ်ႉ ၼၢႆးသထေးၵေႃႈ ထိင်းသၼ်ႇထေႇမႃး 9 လိူၼ် 10 လိူၼ်ၵေႃႈ ၵိူတ်ႇမႃး ပဵၼ်ၵူၼ်းၸၢႆးဢွၼ်ႇၼေႃႈ။ ယိင်းသထေးၸူမ်းၼႃႇ ဢဝ်လူး လုၵ်ႈၸၢႆးၵေႃႈလႆႈတႄႉ ၵေႃႈတၢင်ႇၸိုဝ်ႈမၼ်းဝႃႈ ပႃႇလိတႃႉ ပႃႇလိတႃႉၼႆႉ ပေႃးဢဝ်ၵႂၢမ်းတႆးမႃးၼႆၵေႃႈ မၼ်းပွင်ႇဝႃႈ ဢၢႆႈၽီမႃႉၼႆလႄႈ ဢၢႆႈႁၼ်ၵေႃႈ ၵေႃႈၽီမႃႉမႃႉၼႆႉ မၼ်းလႆႈလုၵ်ႈၸၢႆးၼႆႉ မၼ်းၵေႃႈၵႂႃႇတီႈၽီပႂ်ႉတူၼ်ႈမႆႉ တွၼ်ႈၼၼ်ႉ မၼ်းမီးၵတိသၸ်ႉၸႃႇဝႆႉ ၵႂႃႇပူႇၸေႃႇယႂ်ႇယႂ်ႇလူင် လူၺ်ႈယွၼ်းသူးတီႈၽီပႂ်ႉတူၼ်ႈမႆႉ ၶိုၼ်းမိူဝ်းၵႂႃႇႁဵတ်းၵၢၼ်ႁဵတ်းငၢၼ်း မၼ်းၵႃႉၵႃႉၶၢႆၶၢႆ လုၵ်ႈၸၢႆးဢွၼ်ႇ ဢၢႆႈၽီမႃႉၵေႃႈ ယႂ်ႇမႃးမီးပီပၢႆ သႂ်ႇၵႂႃႇသႂ်ႇၶိုၼ်း ၽီၶိုၼ်းမႃးမႃးထႅင်ႈၵမ်း မႃးမႃးတီႈၼၢႆးသထေး ၶိုၼ်းပုင်ယႂ်ႇမႃးထႅင်ႈ ယိင်းသထေးၵေႃႈ ၸူမ်းသိူဝ်းၵေႃႈ 9 လိူၼ် 10 လိူၼ်ၵေႃႈ ၵိူတ်ႇမႃး ပဵၼ်ၵူၼ်းၸၢႆးထႅင်ႈၵေႃႉၼိုင်ႈ ၵေႃႈတၢင်ႇၸိုဝ်ႈ ပႃႇလိၼႆႉ တၢင်ႇဝႃႈ သုရပႃႇလိတႃႉၼႆႉ ၵေႃႉပဵၼ်ပီႈဢၢႆႈၼၼ်ႉ ၸိုဝ်ႈဝႃႈ မႁႃႇပႃႇလိတႃႉၼႆႉ ပီႈဢၢႆႈၼၼ်ႉ ပဵၼ်ဢၢႆႈၽီမႃႉၼႆႉ ၵေႃႉၼွင်ႉၼႆႉ သမ်ႉပဵၼ်ယီႈၽီမႃႉၼႆႉ ၵႂၢမ်းတႆးႁဝ်း တၢင်ႇၸိုဝ်ႈ ၵူႈပွၵ်ႈဝႃႈ မၼ်းမီးၸွမ်းမၢႆမီႈ ဢၢႆႈယီႈသၢမ်သႂ်ႇငူဝ်ႉငႃႉၼႆႉ တၢင်ႇၸိူင်ႉၼႆဢႃႈ။ ပေႃးဝႃႈၵေႃႈပဵၼ်ယီႈၶမ်းၼႆၵေႃႈ ဢၼ်ၼႆႉမၼ်းပဵၼ်ၵေႃႉမၢႆသၢမ် ပိူၼ်ႈႁူႉဝႃႈ ပီႈၽၢႆႇၼိူဝ်မီး ပီႈဢၢႆႈသွင်ၵေႃႉၼႆႉ မၼ်းၸမ်ႉတႃႇၵေႃႈႁူႉဝႃႈ မၼ်းပဵၼ်ဢၢႆႈယီႈ မၼ်းပဵၼ်ဢၢႆႈသႂ်ႇၼႆၵေႃႈ မၼ်းမီးပီႈဢၢႆႈသၢမ်ၵေႃႉၽၢႆႇၼိူဝ်မၼ်း မႃးၸိူင်ႉၼႆဢႃႈ။ ထုင်းသၢမ်တႆးႁဝ်းၵူႈပွၵ်ႈၼႆၵေႃႈ ထၢမ်ဝႃႈ ၸိုဝ်ႈယီႈၽီမႃႉၼႆ သွင်ၵေႃႉပီႈၼွင်ႉၵေႃႈ ယႂ်ႇမႃးၶႃႈသုင်မႃး ႁဵတ်းၵၢၼ်ႁဵတ်းငၢၼ်း ၸွႆႈဢုပ်ႇၶဝ် ၵူတ်ႇတိၼ်တၢင်မိုဝ်း ထိုင်တီႈဢူႈမႄႈသွင်ၽၢႆႇ လပ်းတႃလိုမ်းမိူင်းဝႆႉယဝ်ႉ ၶႃႈၵေႃႈ တေၼႃႈႁေႃတေႃႇၼႆႉ ဢူႈမႄႈသွင်ၽၢႆႇ လပ်းတႃလိုမ်းမိူင်းၵႂႃႇ ပုတ်ႈဢဝ်ႁွင်ႈတီႈယူႇႁၢင်ႈႁေႃ သထေးလူင် ႁဵတ်းၵႃႉၵႃႉၶၢႆၶၢႆ ၼႂ်းမိူင်းသႃႇဝတ်ႉထိၼၼ်ႉ။ တီႈၼႂ်းမိူင်းသႃႇဝတ်ႉထိၼႆႉ ၵူၼ်းယူႇသဝ်း သမ်ႉမီးၸဵတ်းၵုတီႇ လၢႆၵုတီႇ ၼႂ်းၸဵတ်းၵုတီႇၼၼ်ႉၼႆႉ ႁႃႈၵုတီႇၼႆႉ ပဵၼ်ဢရိယႃႇ၊ ႁႃႈၵုတီႇၼႆႉ ပဵၼ်ႁင်ၵေႃႈ ပဵၼ်ၵူၼ်းဢၼ်လႆႈပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ၸိူဝ်းၼႆႉဝႃႈ ႁႃႈၵုတီႇၼႆႉ။ လိူဝ်ၼၼ်ႉ သွင်ၵုတီႇၼႆႉၵေႃႈ ပဵၼ်ပုထုၸၼ်ႇ ၵလႆႇၼႃႇ ပုထုၸၼ်ႇၸိူဝ်းၼႆႉ တီႈမိူင်းသႃႇဝတ်ႉထိ ပေႃးထိုင်တၢင်းၶမ်ႈမႃး ၸိူဝ်းပဵၼ်ဢရိယႃႇ ပဵၼ်တပႄးၽြႃးပဵၼ်ၸဝ်ႈၸိူဝ်းၼႆႉ ၶဝ်ယိပ်းမေႃႇဢွၼ်ႇၼႆႉ ဢွၵ်ႇဝဵင်းၵႂႃႇ။ သထေးလူင် သထေးမႁႃႇပႃႇလိတၼႆႉ ၸိူဝ်းလႆႈႁၼ် ဢၢႆႈၽီမႃႉၼႆႉ ၸိူဝ်းႁၼ်ၼႆႉ သူၸိူဝ်းၼႆႉၵႂႃႇလႂ် ပေႃးထိုင်တၢင်းၶမ်ႈ ယိပ်းမေႃႇ ယိပ်းမေႃႇၼႆႉ ဢွၵ်ႇဝဵင်းၵႂႃႇ ၵႂႃႇလႂ် ၵႂႃႇႁဵတ်းသင် ၶဝ်ၵေႃႈလၢတ်ႈ ႁဝ်းၵႂႃႇထွမ်ႇတြႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃးတမ ႁေႃးတြႃးတီႈၵျွင်း ၸေႇတေႃးဝုၼ်ႇၼႆႉ ႁဝ်းၵႂႃႇထွမ်ႇတြႃး။ ဢေႃႈ ႁဝ်းၵႂႃႇယွၼ်းထွမ်ႇၸွမ်းၸွင်ႇလႆႈ လႆႈ ၽြႃးပဵၼ်ၸဝ်ႈဝႃႈႁင် မၼ်းၵေႃႈၸွမ်းပိူၼ်ႈၵႂႃႇ ပေႃးၵႂႃႇထွမ်ႇတြႃးၵေႃႈ ၽြႃးပဵၼ်ၸဝ်ႈၵေႃႈ တူၺ်းဢိၼ်ႇတြေႇ ဢၼ်ပဵၼ်မႁႃႇပႃႇလိတၼႆႉ ဢေႃႈ မၼ်းၵေႃႈတေပဵၼ် ၵူၼ်းမီးဢိၼ်ႇတြေႇၵွင်ႉၼၼ်ႉၼႆႉ မီးပႃႇရမီႇၵွင်ႉ ၵေႃႈတေႁေႃးတြႃး ယိူင်းၸူး မၼ်းၼႆႉလႄႈ ၽြႃးပဵၼ်ၸဝ်ႈႁေႃး ထႅဝ်သဵၼ်ႈတြႃးမၼ်း တႃႇၼၵထႃႇ သီႇလၵထႃႇ သၵ်ႉၵထႃႇ ၵမ်ႇမၼႃႇ ဢထိၼဝၵထႃႇ မၵ်ႉၵၵထႃႇၼႆႉ ၽြႃးပဵၼ်ၸဝ်ႈႁေႃး ၵႂႃႇတူၼ်းတြႃးမၼ်း မီးလွင်ႈလႃႈလွင်ႈၶိူဝ်း တႃႇၼၼႆႉၵေႃႈ ႁႂ်ႈဢွၼ်ၵၼ်လူႇလူႇတၢၼ်းတၢၼ်းလႄႈ ၵူမ်ႈလူႇၵူမ်ႈမီး ၵူမ်ႈမီးၵူမ်ႈလူႇ။ ယုယိုၼ်းယၢဝ်း ပၢႆးယူႇလီၶႅမ်ႉလႅပ်ႈ ဢၼ်ၼၼ်ႉသမ်ႉ လူဝ်ႇလႆႈမီးသိၼ် သီႇလရတ်ႉတေႇထ ဢွၼ်ၵၼ်ၵမ်သိၼ် ပႂ်ႉပႃးသိၼ်လႄႈ ပေႃးမီးသိၼ်ၼႆၵေႃႈ သီႇလေၼ သုၵတေႇယၼ်ႇတိ တေလႆႈႁွတ်ႈထိုင်သုၵတိ မိူင်းၵူၼ်းလီမိူင်းၽီမျၢတ်ႈဢေႃႈၼႆ ၵူၼ်းၵေႃႈဢွၼ်ၵၼ် သူင်ႇလူႇသူင်ႇတၢၼ်း ပႂ်ႉပႃးသိၼ်ႁႃႈမၼ်ႈၵိုမ်းၸိူင်ႉၼႆ။ ၵူၺ်းၵႃႈ ယိူင်းဢၢၼ်းၽြႃးပဵၼ်ၸဝ်ႈမႃးပဵၼ်ၽြႃးၼႆႉ မၼ်းၸိုဝ်ႈဝႃႈ တႃႇတေသူင်ႇႁႂ်ႈသတ်ႉတဝႃႇႁွတ်ႈမိူင်းၽီၼႆႉ တႃႇတေသူင်ႇၵၼ်ၼၼ်ႉၸႂ်ႈ၊ တႃႇတေႁွတ်ႈၼိပ်ႉပၢၼ်ႇၼႆႉ တႃႇတေႁွတ်ႈၵႃႈလႂ်။ ၵွပ်ႈၼၼ် ၽြႃးပဵၼ်ၸဝ်ႈႁေႃးတိူဝ်ႉတီႈ တႃႇၼၵထႃႇ သီႇလၵထႃႇၼႆႉၼႆႉ မၼ်းၸဝ်ႈႁေႃး သၵ်ႉၵၵထႃႇ လွင်ႈလႂ် လႆႈၵႂႃႇၸၢင်ႈၵူၺ်းမိူင်းၽီၼႆႉ မိူၼ်ႁိုဝ် ၸီႉၸိင်ႇတီႈၼႆႈ ၵႄႈတၢင်း ၶႅမ်ႉတၢင်းႁိုဝ် လၢတ်ႈၼႄၸိူင်ႉၼႆ ယွမ်းၵႃႈ လၢတ်ႈပႃး တၢင်းယုပ်ႈယွမ်းမၼ်းၼႆႉ ဢႃႇယုၵမ်ႇမၵုင်ႇၼေႃႈ ၼၼ်ႉ မၼ်းပဵၼ် တီႈႁဝ်းၸႂ်ၸပ်းပႅၼ်း ပေႃးၸႂ်ၸပ်းပႅၼ်းၵေႃႈ လႆႈတုၵ်ႉၸႂ် လႆႈသုၵ်ႉၸႂ် ၵွပ်ႈမၼ်းဢေႃႈ ၼႆ ၽြႃးပဵၼ်ၸဝ်ႈႁေႃး။ တီႈတႄႉမၼ်းမိူၼ်ၸိူင်ႉႁိုဝ်ၼႃႇ မိူၼ်ၼင်ႇၵႃလမ်လႆႈပုတ်းၼိူဝ်ႉဝႃႈ။ ၵႃလမ်လႆႈဢႃႈ ၵႃလမ်မၼ်းလႆႈပုတ်းၼိူဝ်ႉၼၼ်ႉ ပေႃးဝႃႈႁဝ်းတူၺ်း ႁဝ်းထၢင်ႇဝႃႈ ၵႃတူဝ်ၼၼ်ႉမီးသုၼ်ႇၵျႃႉ ႁဝ်းတေဝႃႈၼႆဢေႃႈ။ ၵူၺ်းၵႃႈ ပေႃးဝႃႈၵႃတူဝ်ၼၼ်ႉ ၵၢပ်ႈဢဝ်ပုတ်းၼိူဝ်ႉႁေ မိၼ်ၶဝ်ႈၵႂႃႇၼႂ်းပႃႇမႆႉ သင်ၸိူဝ်ႉဝႃႈ ၵႃတၢင်ႇတူဝ်ႁၼ်ၼႆ ၸွင်ႇတေလမ်းသၵ်း၊ တေသၵ်းၼိူဝ်ႉၵူၺ်းဢႃႈ သၵ်းပႃးၵေႃႈမၼ်းၼႃႇ။ ၵႃတင်းထူင် မၼ်းၵေႃႈလမ်းႁိမ်ၼိူဝ်ႉမၼ်း မၼ်းၵေႃႈၵၢပ်ႈဢဝ်ၼိူဝ်ႉမၼ်းၼႆႉ ပၢႆႈ လႆႈတုၵ်ႉၶ ၸွင်ႇၸႂ်ႈ။ ၵဝ်သၵ်းတႂ်ႈ မႂ်းသၵ်းၼိူဝ် ၵဝ်သႅဝ်း မႂ်းသႅၼ်ႈၼႆ မၼ်းၵေႃႈပၢႆႈ လႆႈယိပ်းဢဝ်တင်းၼိူဝ်ႉပၢႆႈ။ သင်ၸိူဝ်ႉဝႃႈ ၵႃတူဝ်ၼၼ်ႉ ပွႆႇပႅတ်ႈပုတ်းၼိူဝ်ႉ ယႃႇတူၵ်းၵႂႃႇၼိူဝ်လိၼ်ပုၵ်ႉ ပေႃးၼႆ ၸွင်ႇမၼ်းတေသၵ်းမၼ်းယဝ်ႉ။ ၽြႃးပဵၼ်ၸဝ်ႈႁေႃးတြႃး ဢႃႇယုၵမ်ႇမၵုင်ႇၼႆႉ ပေႃးတိုၵ်ႉၸပ်းပႅၼ်းၼႆ လႆႈတုၵ်ႉၶ ပေႃးပွႆႇၶႃႈပႅတ်ႈၵေႃႈ လႆႈသိူဝ်းသႃႇယဝ်ႉ။ တီႈတႄႉမၼ်းထႅင်ႈဢၼ်ၼိုင်ႈ ဢႃႇယုၵမ်ႇမၵုင်ႇၼႆႉ မိူၼ်ၼင်ႇမႃၵၢပ်ႈတူႇ မိူၼ်ၼင်ႇၵေႃႈ မိူၼ်မႃၶူပ်းၵိၼ်ပွတ်းတူႇၼၼ်ႉ မီးၼိူဝ်ႉမၼ်းၵေႃႈ လႆႈမီးဢၢႆၶဵဝ်ဢၼ်ၼၼ်ႉ လိူတ်ႈမၼ်းၵေႃႈ လႆႈၸပ်းၸွမ်းတူႇၼႆႉၵေႃႈ ၶူပ်းၵိၼ်တူႇ ငႃးငႃးငႃး ၵေႃႈမၼ်းၵေႃႈၵိၼ်ၼမ်ႉလၢႆးမၼ်းၵေႃႈ ဢိမ်ႇလႆႈပွၵ်ႈ ၵေႃႈလႆႈဢိမ်ႇ။ ၵၢၼ်မႃဢၼ်လႆႈပွတ်းတူႇၼၼ်ႉ သင်ဝႃႈမႃတၢင်ႇတူဝ်မႃးႁၼ်ၼႆ ၸွင်ႇတေမႃးႁိမ်ပွတ်းတူႇမၼ်း။ တေႁိမ်ပွတ်းတူႇၵေႃႈ တေၶူပ်းပႃးၶႃမၼ်းဝႃႈ၊ ၶူပ်းပႃးၶႃ ၶူပ်းပႃးႁူဝ်မၼ်းၵေႃႈ လူဝ်ႇၶူပ်းမၼ်း ၵေႃႈလူဝ်ႇၶူပ်းမၼ်း။ ပေႃးမၼ်းပႆႇပွႆႇၽႃႈပႅတ်ႈ ပွတ်းတူႇၼႆႉၵႂႃႇလႆႈ ၵေႃႈယင်းၶူပ်းမၼ်းတီႈၼႆႈၵေႃႈ ဝႃႈမၼ်းပွႆႇပႅတ်ႈပွတ်းတူႇၼၼ်ႉ ၵရုပ်ႉ တေတူၵ်းပႅတ်ႈၼႂ်းလိၼ် ၸွင်ႇပိူၼ်ႈတေမႃးၶူပ်းမၼ်းယဝ်ႉ။ ၵွပ်ႈၼႆ ၽြႃးပဵၼ်ၸဝ်ႈႁေႃး ၵမ်ႇမၼႃႇ ဢထိၼဝၵထႃႇ ႁႂ်ႈမူတ်းၸိုင်ၸၼ်ႉ ၽူႈႁၼ်တၢင်းၽိတ်း လွင်ႈဢႃႇယုၵမ်ႇမၵုင်ႇ ႁေႃးလွင်ႈၵိုတ်းတြႃး သဵတ်ႈၸႃႇလူၵ်ႈလင်ၵႂႃႇၼႆၵေႃႈ ပိူၼ်ႈထွမ်ႇတြႃးယဝ်ႉ ပိူၼ်ႈၵၼ်မိူဝ်း သထေးမႁႃႇပႃႇလိတၼႆႉ မိူဝ်း သုတ်းမႃးၸမ် ၽြႃးပဵၼ်ၸဝ်ႈ ၸဝ်ႈၶႃႈ ၶႃႈလႆႈထွမ်ႇတြႃး ၶႂ်ႈၵႅင်ႈၵမ်တြႃး ထိုင်ယွတ်ႈႁွတ်ႈပၢႆ ယွၼ်းႁဵတ်းယႃႈႁၢၼ်းၶႃႈ။ ၽြႃးပဵၼ်ၸဝ်ႈ ႁဵတ်းၼႆမႃး ႁဵတ်းၸိူင်ႉၼႆ လူဝ်ႇယွၼ်းဢၶႂၢင်ႉ တီႈပေႃႈမႄႈပီႈၼွင်ႉ မီးၽႂ်လႃႇ ပီႈၼွင်ႉၸၢႆးၶႃႈ ၵႃႈႁိူၼ်း မိူဝ်းလၢတ်ႈၶွင်ၶၢဝ်ႇထိုင်မၼ်းၼႆႉ ၸင်ႇလႆႈမႃးၼႆႉ မၼ်းၵေႃႈမိူဝ်းလၢတ်ႈထိုင်ၼွင်ႉၸၢႆး ဢၢႆႈၼွင်ႉ ၶူဝ်းငိုၼ်းၶမ်းမႃး ပီႈၼွင်ႉႁႃဝႆႉၼႆႉ တေႃႈမိူဝ်ႈၼႆႉၵေႃႈ သုတ်းပၼ်မႃးမူတ်းယဝ်ႉ ပီႈဢၢႆႈဢိူၺ်း ၶႃႈမီးတၢင်းၽိတ်းထၢင်ႇ ပီႈဢဝ်မႃးဝႃႈၵႂၢမ်းၸိူင်ႉၼႆ မၼ်းမီးတၢင်းၽိတ်းၵေႃႈ ဢၢႆႈၼွင်ႉဢိူၺ်း ၵေႃႈလႆႈၼႆႉၵေႃႈ ထွမ်ႇတြႃးၽြႃးပဵၼ်ၸဝ်ႈမႃး ၶႂ်ႈႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆလႄႈ ၵေႃႈၶႂ်ႈၵၼ်ၼုင်ႈယႃႈႁၢၼ်း ပီႈဢိူၺ်း လူဝ်ႇၵၼ်ၼုင်ႈဢႃႈ။ မိူင်းသႃႇဝတ်ႉထိၼႆႉ ၵူၼ်းမီးၸဵတ်းၵုတ်ႉတေႇၼႆႉ ႁႃႈၵုတ်ႉတေႇၼႆႉ ပိူၼ်ႈပဵၼ်ဢရိယႃႇ ပိူၼ်ႈလႆႈတြႃး ပီႈႁဝ်းၵေႃႈ ပီႈဢၢႆႈႁဝ်းၵေႃႈ ယူႇၼႂ်းၵႂႃႇၵူၼ်းၼၼ်ႉၼႆႉ ၵေႃႈမၼ်းၵေႃႈၸၢင်ႈလႆႈတြႃးယူႇၼႃႇ ႁဵတ်းၵၢၼ်တႃႇၼသီႇလ ၼၼ်ႉၼႆႉၵႂႃႇ ၼႆ မၼ်းၸႂ်ႈ ဢၢႆႈၼွင်ႉဢိူၺ်း ၵေႃႈၶႂ်ႈလႆႈႁႂ်ႈမၼ်းထိုင်ယွတ်ႈႁွတ်ႈပၢႆၼႆ ၵေႃႈယွၼ်းၵႂႃႇႁဵတ်းယႃႈႁၢၼ်း မိူဝ်ႈပႆႇႁဵတ်းၵၢၼ် လွင်ႈတၢင်းလီၵေႃႈလႃႈၼႆ မၼ်းၵေႃႈၵႂႃႇႁဵတ်းယႃႈႁၢၼ်းပႅတ်ႈ ဝၼ်းၼိုင်ႈ ယႃႈႁၢၼ်းၼၼ်ႉ ယူႇၸွမ်းၵူႈပီႈသေသႅင် ၸဝ်ႈ 5 ဝႃႇ ပေႃး 5 ဝႃႇၵေႃႈ တဵမ်ယဝ်ႉၼႆ မႃးၸူးတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ ၶႃႈတပႄးၼႆႉ ယူႇၸွမ်းၵူႈပီႈသေသႅင် ႁဵတ်းသင် သြႃႇသွၼ်ပၼ်လၢႆးယူႇလၢႆးၼိုင်ႈလၢႆးၵိၼ် သွၼ်ယဝ်ႉမူတ်းယဝ်ႉၶႃႈ။ ၼႂ်းၵႃႈသႃႇသၼႃႇၽြႃးပဵၼ်ၸဝ်ႈၼႆႉ ၼႃႈၵၢၼ်ယႃႈႁၢၼ်းၼၼ်ႉၼႆႉ မီးလၢႆမဵဝ်း ဢၼ်မႃးထၢမ် ၽြႃးပဵၼ်ၸဝ်ႈဝႃႈ မီးသွင်မဵဝ်း မီးလၢႆမဵဝ်း ၵၼ်ႇထထုရႁေ ဝိပသ်သၼႃႇထုရၼႆႉ မီးသွင်မဵဝ်း။ ၵၼ်ႇထထုရမႃးၼႆႉ ပဵၼ် ၵၢၼ်ဢၼ်သွၼ်လိၵ်ႈႁဵၼ်းထမ်း ပဵၼ်ၸဝ်ႈသြႃႇၶဝ်ၵေႃႈ ပႆႇသွၼ်လိၵ်ႈႁဵၼ်းထမ်း ပူင်လိၵ်ႈပူင်ထမ်းပၼ် သွၼ်လိၵ်ႈသွၼ်ထမ်းပၼ် ၸဝ်ႈသၢင်ႇၶဝ် ၸဝ်ႈၸၢင်းၶဝ် ၸိူဝ်းၼႆႉ ၼႆႉပဵၼ်ၵၼ်ႇထထုရ ၶဝ်ဝႃႈ ၼႆႉပဵၼ်ၵၢၼ်ဢၼ်ၼိုင်ႈဝႃႈ။ ထႅင်ႈဢၼ်ၼိုင်ႈၼႆႉၵေႃႈ ပဵၼ်ဝိပသ်သၼႃႇထုရ ပဵၼ်ၵၢၼ်ၵျၢင်ႉၵမ်တြႃးဝိပသ်သၼႃႇ မီးၵၢၼ်သွင်လွင်ႈ။ တူဝ်ရႁၢၼ်းဢၼ်ၼၼ်ႉ ပေႃးယူႇၼႂ်းသႃႇသၼႃႇၼႆႉ တေလႆႈႁၢပ်ႇၵၢၼ်ဢၼ်ၼႆႉ တင်းသွင်လွင်ႈ။ ပေႃးဢမ်ႇပဵၼ်လႆႈတင်းသွင်ဢၼ်ၵေႃႈ ပဵၼ်လႆႈပရိယတ်ႉၵေႃႈ ဢဝ်ပရိယတ်ႉ၊ ပဵၼ်လႆႈပတိပတ်ႉၵေႃႈ ဢဝ်ပတိပတ်ႉၼႆ တေလႆႈႁဵတ်းၸိူင်ႉၼႆ။ ဢေႃႈ ၽြႃးပဵၼ်ၸဝ်ႈၶႃႈ ၶႃႈတပႄးၼႆႉ ဢႃႇယုထဝ်ႈၵႄႇယဝ်ႉ။ သထေးလူင်မႃႇပႃႇလိတ ဢႃႇယုမၼ်းၵေႃႈယႂ်ႇယဝ်ႉ။ ၵူၼ်းႁဝ်းၼႆႉ ပေႃးဢႃႇယုယႂ်ႇၼႆ တေမႃးသွၼ်လိၵ်ႈသွၼ်ထမ်းၼႆ ၸွင်ႇမၼ်းတေတွင်းၵိုမ်းမႃး၊ မၼ်းတွင်းၵိုမ်း မၼ်းတေတွင်းလိုမ်းဝႆႉဢႃႈ။ ၸွင်ႇၸႂ်ႈ။ မၼ်းပေႃးဢႃႇယုယႂ်ႇမႃး မၼ်းလိုမ်းၵႂႃႇတီႈလဵဝ်။ ၵႂၢမ်းတႆးၵေႃႈဝႃႈလူး 40 လိုမ်းၼႃႇ 40 လိုမ်းၼႃႈ၊ 50 လိုမ်းလင်၊ 60 ၵႆႉၵွင်၊ 70 ဢမ်ႇႁူႉသင်၊ 80 သင်ယင်ယင်၊ 90 လူဝ်ႇဢဝ်ၽင်။ ပႃႇလိတၼႆႉဝႃႈ ၶႃႈတပႄး ဢႃႇယုၵေႃႈယႂ်ႇယဝ်ႉ တေမႃးသွၼ်လိၵ်ႈသွၼ်ထမ်းၼႆႉ ဢမ်ႇတွင်းလႆႈယဝ်ႉ ၸႂ်ႈတႄႉ။ 40 လိုမ်းမၼ်းၵေႃႈ 50 လိုမ်းၼႃႇ။ ဢၼ်ၼၼ်ႉ ၸဝ်ႈၶဝ်လႆႈ 50 လိူဝ်ၼႆ ႁဵတ်းလိုမ်းမၼ်း။ မိူဝ်ႈတေပဵၼ်ၸဝ်ႈမုၼ်ၸၢင်းဢွၼ်ႇၶဝ်ၼႆႉၵေႃႈ သွၼ်လိၵ်ႈၸွမ်း မႃးသွၼ်လိၵ်ႈ တိုၵ်ႉသွၼ်လိၵ်ႈၼႆႉ ယဝ်ႉ သတ်ႉတဝႃႇ သင်ႇၵျူဝ်ႇဝႃႈ ဝိၼီႇဝႃႈ ဢၽိထမ်ႇ ဢၼိၵ်ႉၵႃႇသ ပႃႇလိမၼ်း လႆႈဢူမ်သူပ်း တင်းပပ်ႉတင်းပပ်ႉ။ ထၢင်ႇဝႃႈ ဢမ်ႇလိုမ်းလႆႈ ဢမ်ႇလိုမ်းလႆႈ ပဵၼ်ၸိူင်ႉၼႆ လႆႈလီၼႃႇ လွႆးလီၼႃႇၼႆ ပႅတ်ႈပႅတ်ႈၸိူင်ႉၼႆ တီႈလဵဝ်ၼႆႉ ၶိုၼ်းလႅၼ်ႈၶဝ်ႈပပ်ႉမူတ်းယဝ်ႉ။ လိုမ်းမႃး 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 လွႆးယဝ်ႉ ၵီႈၶဝ်ၵေႃႈ တင်းပဵၼ်ယူႇၼႃႇ။ မၢင်ပွၵ်ႈမႃး ယူႇၼႂ်းႁိူၼ်းၼႆႉၵေႃႈ ၶဝ်ႈမိူဝ်းၼႂ်းလုမ်းၼႂ်းၶၢၼ်းႁဝ်း ဢၢင်ႈမိူဝ်းဢဝ်သေၸိူဝ်ႉသေမဵဝ်း ပေႃးၵႂႃႇၽႅဝ်ႁိမ်းတိၼ်ၵူႇႁွင်ႉၵေႃႈ ၵေႃႈမႃးဢဝ်ႁၢင်ႈလင်ၼႆႉ မၼ်းလႆႈမႃးၼႆႉ လိုမ်းဝႃႈ ပႃႇလိတဝႃႈ ၶႃႈတပႄး တွင်းလႆႈဢဝ်ၶႃႈ ၶႃႈယွၼ်းဢဝ် ဝိပသ်သၼႃႇထုရႁေ ႁႂ်ႈလႆႈၵႅၼ်ႇၵႅၼ်ႇတြႃးဝႆႉၶႃႈယဝ်ႉ။ ၽြႃးပဵၼ်ၸဝ်ႈ ႁေႃးတြႃးဢၼ်ၵိုင်ႇငၢမ်ႇမၼ်းၸဝ်ႈဢေႃႈ မၼ်းၸဝ်ႈၵေႃႈ ဢွၼ်ဢဝ်တပႄးတပႃး ရႁၢၼ်းပႃးၸဝ်ႈမၼ်း 59 ပႃး ၶဝ်တင်းသဵင်ႈၼႆႉပဵၼ် 60 ပႃး ၵႂႃႇယၢၼ်ၵႆမိူင်းသႃႇဝတ်ႉထိ မွၵ်ႈ 120 ယူႇသၼႃႇ ၵႂႃႇႁၼ်ဝၢၼ်ႈဢၼ်ၼႆႉၵေႃႈ ၵႂႃႇယူႇသဝ်းတီႈဝၢၼ်ႈၼၼ်ႉ ပိူၼ်ႈၵေႃႈႁဵတ်းပၼ်ၵျွင်းဢၼ်ၼၼ်ႉ ၶဝ်ၸဝ်ႈဢေႃႈ ၶဝ်ၸဝ်ႈတြႃး ၵူၼ်းၼႂ်းဝၢၼ်ႈၼႂ်းသူၼ်ၵေႃႈ လႆႈႁပ်ႉသိၼ်လႆႈထွမ်ႇတြႃး ၼႂ်းဝႃႇ 3 လိူၼ် ၶဝ်ၸဝ်ႈယူႇသဝ်းၵႂႃႇပုၼ်ႉၼႆႉ ၸဝ်ႈပႃႇလိတၼႆႉ မၼ်းၵေႃႈပဵၼ်ဝၢၼ်ႈၼႆႉပိူၼ်ႈ မၼ်းၵေႃႈသင်ႇသွၼ်ဢွၼ်ၼႆႉ ၸဝ်ႈရႁၢၼ်းဢွၼ်ႇၶဝ် ၶဝ်ႈၸႂ်တြႃးလႄႈ သူၸဝ်ႈလႆႈႁဵတ်း ၼႂ်းဝႃႇ 3 လိူၼ်ၼၼ်ႉ ပဵၼ်ၶၢဝ်းယၢမ်းပိူၼ်ႈႁဵတ်းၵၢၼ်တြႃးယဝ်ႉ ပိူၼ်ႈၵႅပ်ႈတြႃးၶွင်မၼ်းယဝ်ႉ။ ဢေႃႈ ႁဝ်းၶႃႈတပႄးၶဝ်လႄႈ ပႆၸုၵ်းၼင်ႈၼွၼ်း သတိၵွၼ်း ပုၼ်ႈၽွၼ်းတႃႇလႆႈမႃး ပႆဢဝ်ၸုၵ်းဢဝ်ၼင်ႈဢဝ်ၼွၼ်းဢဝ် တေႁဵတ်းၵၢၼ်တြႃးၵႂႃႇၶႃႈ။ ၸဝ်ႈသြႃႇႁဝ်း သင်လႄႈၸိူင်ႉႁိုဝ် ၸဝ်ႈရႁၢၼ်းၶဝ် ၶႃႈတပႄးၼႆႉ ဢႃႇယုၵေႃႈထဝ်ႈယဝ်ႉ ၵူၼ်းၼၼ်ႉၼႆႉ ပေႃးဢႃႇယုယႂ်ႇမႃးၼႆႉ ၶၢဝ်းယၢမ်းမၼ်း ႁဝ်းတေလႆႈယူႇၵၼ်ၼႂ်းလေႃးၵႃႉၼႆႉ မၼ်းဢေႇၵႂႃႇတိၵ်းတိၵ်းဢိူဝ်ႈ။ ၸွင်ႇဢေႇဢႃႈ။ ၶၢဝ်းယၢမ်းၼႆႉ မၼ်းတႃႇၵၢၼ်ပဵၼ်ၼႆႉ ၵိုတ်းဢေႇၼႃႇ ၼၼ်ႉၶိုဝ်း ၶၢဝ်းယၢမ်း တေဢမ်ႇပႅတ်ႈလၢႆၼၼ်ႉ ၶႃႈတပႄး တေႁဵတ်းၵၢၼ်တြႃး ၶမ်ႈၶမ်ႈၼႂ်ၼႂ်ၶႃႈ။ ပွင်ႇဝႃႈ မၼ်းၸဝ်ႈတေၵျၢင်ႉၵမ် ၼိသိဇထုတၢၼ်ႇ ၼိသိဇထုတၢၼ်ႇၼၼ်ႉ ပွင်ႇဝႃႈ ၼွၼ်းၼႆႉ ၵၢင်ဝၼ်းၵေႃႈဢမ်ႇၼွၼ်း ၵၢင်ၶိုၼ်းၵေႃႈဢမ်ႇၼွၼ်း။ ၵွပ်ႈႁူဝ်ၼႆႉ တိုၼ်းဢဝ်တမ်းၼိူဝ်မွၼ်ႁူဝ်၊ ၵွင်လင်ၼႆႉ တိုၼ်းဢဝ်တမ်းၼိူဝ်ၽၢၵ်ႇ၊ တိုၼ်းဢဝ်တမ်းၼိူဝ်ပႅၼ်ႈ တီႈႁဝ်းသိုဝ်ႈၼႆႉ ၼႆႉပွင်ႇဝႃႈ ၼိသိဇထုတၢၼ်ႇ ပွင်ႇဝႃႈ တၢင်းၵျၢင်ႉၵမ် ဢၼ်သၢႆႇပႅတ်ႈၵိလေႇသႃႇ ဝႃႈၸိူင်ႉၼႆ။ ဢေႃႈ သႃႇထုၶႃႈၸဝ်ႈႁဝ်း ထိုင်မႃးလိူၼ် 8 ၼေႃႈ ၶမ်ႈၼိုင်ႈ ပိူၼ်ႈၶဝ်ႈဝႃႇသေႃးဝႃႇ ၸဝ်ႈပႃႇလိတမႃးၼင်ႈတြႃး ပေႃးၸဝ်ႈၼင်ႈတြႃး ၵၢင်ၶိုၼ်းၼွၼ်းၼႆၵေႃႈ ၼမ်ႉတႃမၼ်းၸဝ်ႈၼႆႉ ယွတ်ႇတူၵ်း ယွတ်ႇတူၵ်းတင်းသွင်ၶွၼ်ႇ ယွတ်ႇတူၵ်းၸွၵ်းၸွၵ်းတင်းသွင်ၶွၼ်ႇ ပေႃးလႆႈၼမ်ႉႁူဝ်ၸႂ်ၶၢတ်ႇ ယွတ်ႇတူၵ်းၸွၵ်းၸွၵ်းၼၼ်ႉၼႃႇ။ ၵၢင်ၼႂ်မိူင်းလႅင်းမႃးၵေႃႈ ၸဝ်ႈရႁၢၼ်းၶဝ် တုင်းသွမ်းၶႃႈ ၸဝ်ႈသြႃႇႁဝ်း ၸဝ်ႈဢွၵ်ႇမႃး ဢူဝ်ႈ တႃၸဝ်ႈယႂ်ႇ လႅၼ်သိုၵ်းတိုၵ်းဝႆႉလႃႇၼႆ။ မိူဝ်ႈဝႃးၶမ်ႈၼႆႉ ႁဝ်းၼင်ႈတြႃးတင်းၶိုၼ်း တေႃႇမိူင်းလႅင်း ႁဝ်းၼွၼ်းဢထိထၢၼ်ႇမီးဝႆႉလႄႈ ၼမ်ႉတႃလႆယွႆႉတူၵ်းတင်းၶိုၼ်းၼႆ ၸဝ်ႈၸၢင်းၶဝ် ဢူဝ်ႈ လူမ်းမႆႈၶိုၼ်ႈတၢင်းၼိူဝ်ၶႃႈၼၼ်ႉ ၸဝ်ႈသြႃႇ ပဵၼ်သင်ၶႃႈ။ တီႈၼႂ်းဝၢၼ်ႈၼႆႉ မီးမေႃယႃၵေႃႉၼိုင်ႈ မၼ်းဢဝ်မႃးဝႆႈလႄႈ ဝႆႉဝႃႈ ပေႃးၸဝ်ႈၶဝ်ယူႇၼႂ်းၵိၼ်ဝၢၼ် ပဵၼ်တႂ်ႈပဵၼ်ၼိူဝ်မႃး ၵေႃႈမွၵ်ႇမၼ်း မၼ်းတေဢဝ်ၵုသူဝ်ႇ ယုတ်းယႃပၼ်ၼႆ တၢင်းၶမ်ႈမႃးၶႃႈ ဝႆႉတေဢဝ်ယႃမႃးပၼ်ၸဝ်ႈသြႃႇႁဝ်း တုင်းသွမ်းၼႆ မႃးတၢင်းၶမ်ႈၵေႃႈ ၸဝ်ႈၸၢင်းဢွၼ်ဢဝ်ယႃမႃးပၼ် ၸဝ်ႈသြႃႇႁဝ်းၶႃႈ လႆႈမႃးယႃႈယႃၶၢတ်ႇတၢႆယဝ်ႉ။ မေႃယႃသင်ႇမႃးဝႃႈ ႁႂ်ႈၼွၼ်းတႃႁၢႆသေၶၢတ်ႇ ႁႂ်ႈယင်းၶၢတ်ႇ။ မၼ်းၸဝ်ႈသမ်ႉမီးဢထိထၢၼ်ႇဝႆႉဝႃႈ ဢမ်ႇဢၢၼ်းၼွၼ်း သင်ၸႂ်ႈ။ မၼ်းၸဝ်ႈသမ်ႉမႃးဝူၼ်ႉမေႃယႃဝႃႈ ၸႂ်ႉၼွၼ်းတႃႁၢႆၶႃႈ ပေႃးၵၢင်ၼႂ်မိူင်းလႅင်းၼႆႉ တႃၸဵပ်းတေႁၢႆ။ ၵဝ်သမ်ႉလႆႈမီးဢထိထၢၼ်ႇဝႆႉဝႃႈ ဢမ်ႇဢၢၼ်းၼွၼ်း တိုၵ်ႉၶႃႈၵျၢင်ႉၵမ်ၼႆႉ သိုဝ်ႈသႃႇတုတၢင်း တိုၵ်ႉၶႃႈလႆႈၶိုၼ်းၼိုင်ႈဝႆႉ ဢမ်ႇပၼ်ဢထိထၢၼ်ႇလူးဢေႈ။ ႁဝ်းပဵၼ်လုၵ်ႈႁဝ်း ပဵၼ်ၽြႃးပဵၼ်ၸဝ်ႈၼႆႉ ၵႂၢမ်းဝႆႉဝႃႈ ၽြႃးလႆႈမႃးမႂ်ႇၼႆႉ ႁဝ်းၵပ်းလႆႈ တိုၼ်းယႃႉဢထိထၢၼ်ႇ တိုၼ်းၼွၼ်း ပဵၼ်ႁိုဝ်ပဵၼ် ၵဝ်ၼင်ႈၼႆႉၶၢတ်ႇၵႂႃႇၼႆႉ မၼ်းၸဝ်ႈၼင်ႈၼႆႉၶၢတ်ႇတႃမၼ်းၼႆႉ ၼင်ႈၼႆႉၶၢတ်ႇတႃမၼ်း သုတ်းၼင်ႈတြႃးမၼ်း တႃယွႆႉတင်းၶိုၼ်း ၵၢင်ၼႂ်မိူင်းလႅင်းၵႂႃႇတုင်းသွမ်း လဵပ်ႈၵႂႃႇၽၢႆႇၼႃႈႁိူၼ်းမေႃယႃ မေႃယႃလႄႈ ၸဝ်ႈၶႃႈ ပဵၼ်တႃၸဵပ်းၼၼ်ႉၸႂ်ႈတႃႉတႃႉဢိူဝ်ႈ။ ၶမ်ႈဝႃး မုၼ်ၸၢင်းဢွၼ်ႇပၢင်ႇမႃးယွၼ်းဢီႈယႃၵႂႃႇ ၸဝ်ႈဢမ်ႇၶၢတ်ႇၶႃႈ ၶၢတ်ႇၼႆတႃႉတႃႉဢိူဝ်ႈ။ ပေႃးၶၢတ်ႇၼႆၵေႃႈ ဢီႈယႃၶႃႈၼႆႉ မၼ်းၵတ်ႉၼႆႉ ၶိုၼ်းလဵဝ်ၼႆႉ တႃၼႆႉမၼ်းလူဝ်ႇ တႃၸဵပ်းလႅင်မၼ်းလူဝ်ႇၽိူၵ်ႇဢဝ်ဢေႃႈ လူဝ်ႇႁၢႆဢဝ်ဢေႃႈ။ ႁဵတ်းသင်ၸဝ်ႈဢမ်ႇႁၢႆၼႃႇ ၸဝ်ႈဢမ်ႇၶၢတ်ႇၶႃႈယဝ်ႉ။ ၶၢတ်ႇဢိူဝ်ႈ တၵႃႇဢိူဝ်ႈ မၼ်းၸဝ်ႈၶၢတ်ႇလူး လူး ၸဝ်ႈၶၢတ်ႇဢမ်ႇၶၢတ်ႇ။ ပေႃးၶၢတ်ႇမၼ်းလူဝ်ႇႁၢႆဢေႃႈ ၼႆၸဝ်ႈဢမ်ႇၶၢတ်ႇယဝ်ႉ ၶၢတ်ႇဢိူဝ်ႈ တၵႃႇ။ ပေႃးၼႆ ၵႃႈတပည့်ၼႆႉ ယွၼ်းထၢမ် ၸဝ်ႈႁဝ်းၶၢတ်ႇတႃၼၼ်ႉ ၸဝ်ႈႁဝ်းႁဵတ်းႁိုဝ်ၶၢတ်ႇၼႆဝႃႈ။ မၼ်းၸဝ်ႈႁဵတ်းႁိုဝ်ၶၢတ်ႇ။ ၼွၼ်းၼႆၶၢတ်ႇ ၼင်ႈၼႆၶၢတ်ႇ။ မေႃယႃသင်ႇမႃးႁႂ်ႈႁဵတ်းႁိုဝ်ၶၢတ်ႇ။ မေႃယႃထၢမ်ၸဝ်ႈႁဵတ်းႁိုဝ်ၶၢတ်ႇ မၼ်းတွပ်ႇၶိုၼ်းဝႃႈ ၵွပ်ႈသင်လႄႈမၼ်းတွပ်ႇၼႆ ပေႃးမၼ်းတွပ်ႇဝႃႈ ႁဝ်းၸဝ်ႈၵူၺ်းၼွၼ်း ႁဝ်းၸဝ်ႈၵူၺ်းၼင်ႈၼႆၶၢတ်ႇၵူၺ်း တၵႃႇၼႆ ပွင်ႇဝႃႈ ႁဝ်းၸဝ်ႈၼွၼ်း မၼ်းပွင်ႇဝႃႈၼႆ။ ၸဝ်ႈယႃႇႁၢၼ်းၼႆႉ ပိူၼ်ႈၵႅင်ႈၵမ်ၼႆႉ ၵူဝ်ပိူၼ်ႈႁူႉ ၵူဝ်ပိူၼ်ႈႁၼ်ၼႆႉ မၼ်းၸဝ်ႈၼွၼ်းၼႆႉ မၼ်းၸဝ်ႈႁႂ်ႈလၢတ်ႈပိူၼ်ႈ ႁႂ်ႈပိူၼ်ႈႁူႉ မၼ်းၸဝ်ႈတၵ်ႉသဵင် ပႆဢွၵ်ႇၵႂႃႇတုင်းသွမ်းပႆႇလႆႈယဝ်ႉ။ မေႃယႃဝႃႈ ထၢမ်မၼ်းၸိူင်ႉၼႆ မၼ်းလၢတ်ႈပဵၼ်မီးလွင်ႈတၢင်း လႄႈၵေႃႈ မိူဝ်းတူၺ်းၵႂႃႇၵျွင်းဝႃႈ။ မေႃယႃသွင်ႇလူင်းမိူဝ်းတူၺ်းၵႂႃႇၵျွင်း မိူဝ်းထၢမ်မုၼ်ၸၢင်းႁဝ်း ၸဝ်ႈသြႃႇလူင် ၵိင်းၶၢၼ်းၼႂ်းၵျွင်းလႂ် ၼႆႉၵိင်းၼႂ်းၵူႈတီႈၵျွင်းဢွၼ်ႇၼႆႉ။ မေႃယႃၵေႃႈ ၽုၺ်ႇတူၺ်းၽၵ်းတူ ၵႂႃႇငွၵ်ႈတူၺ်းၼႂ်းၵျွင်းဢွၼ်ႇၸဝ်ႈၼၼ်ႉ ၵျွင်း 2 ဝႃး 3 ဝႃး ၼၼ်ႉၼႆၵႃႈ ၵျွင်းၶၢင်ၵျွင်းမႆႉၼႆႉၵေႃႈတူၺ်း ဢမ်ႇလႆႈႁၼ်မွၼ်ႁူဝ်ဢႃႈ။ လႆႈႁၼ်သင် သွင်ၸဝ်ႈၼွၼ်း ပေႃးဢမ်ႇၼွၼ်းၼႆ မွၼ်ႁူဝ်ၸွင်ႇလူဝ်ႇဢႃႈ။ ယေႃးၵီႇၶဝ်မႃးၶဝ်ႈၵၼ်လႄႈ သွင်ပႃးမွၼ်ႁူဝ်မႃး မၼ်းၸဝ်ႈမီးမွၼ်ႁူဝ် တူၺ်းၶႃႈၵွပ်ႈၸိူဝ်းၼႆႉၵေႃႈမီး ယေႃးၵီႇၶဝ်လႄႈ ၸွင်ႇမီး ပေႃးမိူၼ်ၵၼ်လီၼႃႇ။ ၸဝ်ႈသြႃႇ တီႈၵျွၵ်ႉမႄး ၸဝ်ႈသြႃႇၼၢင်းႁူႉၵတ်း ႁဝ်းၵႂႃႇထၢင်ႇတေႃႇ မိူဝ်ႈၸဝ်ႈလႆႈယူႇတီႈၵျွင်းသၶၢၼ်းသၢမ်ၼႆႉ ၵႂႃႇတူၺ်းၼႂ်းၵျွင်းဢွၼ်ႇၸဝ်ႈ မီးမွၼ်ႁူဝ် မီးၽႃႈၵွပ်ႈလူင် ၵေႃႈမီးတၢၼ်ႇဝၢႆးဢွၼ်ႇလူင်ၼႆႉ မၼ်းၸဝ်ႈၼင်ႈၼႂ်းၼၼ်ႉၼႆႉ ၼင်ႈတြႃးၼင်ႈၶိုၼ်ႈ ပွင်ႇဝႃႈ ႁၼ်ၶၢဝ်းယၢမ်းၼႆႉ မေႃးႁၼႆႉ ထိုင်ၶၢဝ်းယၢမ်းၼႆႉ သေပိူၼ်ႈဢဝ်ပဵၼ်ၽွၼ်းမၼ်းၵူၺ်းၼႆႉ။ ပေႃးဢႃႇယုမီး 40 ၼႆၵေႃႈ ဢဝ်ပဵၼ်မေႃးႁ ၼွၼ်းလပ်းၼၼ်ႉ မၼ်းတေၶႂ်ႈမီးမွၵ်ႈ 20 ပီ ၸွင်ႇၸႂ်ႈ။ ၸဝ်ႈၼႆႉဝႃႈ ၶၢဝ်းယၢမ်းၶမ်ႈ ပေႃးၶိုၼ်းၼၼ်ႉၼႆႉ မၼ်းၼွၼ်းၼႆႉ ၶတ်းၸႂ်တြႃးမေႃယႃ ႁူႉ ႁူႉ ၵေႃႈလႆႈၵေႃႈ ၶမ်းၸူမ်းမႃး သင်မႃးၶျွင်းၵေႃႈ ဢဝ်ယႃႈလီမႃးပၼ်ထႅင်ႈ မေႃယႃမႃးပၼ်ထႅင်ႈ ၶမ်းၸူမ်း ၵေႃႈၸႂ်ႈဢဝ် ယိူၼ်ႉၸႂ်ယိူၼ်ႉၶေႃး ၼွၼ်းၼႆႉ ၶၢတ်ႇၶႃႈ ဢဝ်လႆႈတႃႇၸိဝ်ႉႁၢႆမႃး ၸင်ႇလႆႈၶိုၼ်းမႄးၼင်ႈတြႃးယူႇၼႆႉ ပဵၼ်ၶႃႈ ဢေႃႈ ယူႇယႃႈဝႆႉမိုဝ်းပႃး မၼ်းၵေႃႈ ၶၢမ်ႇဢထိထၢၼ်ႇပၼ်လူးဝႆႉ ပဵၼ်လူၵ်ႈႁၵ်ႉတပႄးၽြႃးယႃႈၼၼ်ႉၼႆႉ ဢထိထၢၼ်ႇၼႆႉ ပၼ်လူးဢေႈ ဢထိထၢၼ်ႇၵေႃႈလႆႈပၼ်လူးမၼ်း ငႃးၸၢတ်ႈဢၼ်ပဵၼ်ဢွၵ်ႇမႃးၼႆႉ မၼ်းတွၼ်ႈၶိုၼ်းႁူတ်းၵႂႃႇ ဢထိထၢၼ်ႇပိူၼ်ႈၼႆႉ ငႃးၸၢတ်ႈဢၼ်ဢွၵ်ႇမႃးၼၼ်ႉ ပဵၼ်ၵေႃႈ ၸွင်ႇၶိုၼ်းႁူတ်းၸိုင်ႁူဝ်တဝ်ႇဢႃႈ။ ပေႃးၼႆ ယေႃးၵီႇႁဝ်းၶဝ် ဢၼ်မႃးၶဝ်ႈဢထိထၢၼ်ႇ တြႃး 7 ဝၼ်း တီႈၵျွင်းပိင်ႇၶဵတ်ႇၼႆႉၼႆႉ တေပဵၼ်ဢ ထိထၢၼ်ႇငႃးၸၢင်ႉ ဢထိထၢၼ်ႇၵေႃႉႁူဝ်တဝ်ႇဢႃႈ။ ၵေႃႉလဵဝ်ၵၼ်ၼေႃႈ ၵေႃႉလဵဝ်ၵၼ်ၼေႃႈ တွင်းၶဝ်ၵေႃႈ ၶႂ်ႈႁူႉလႄႈ မူႇ ၶတ်းၸႂ်ယိူၼ်ႉၼေႃႈ ဢထိထၢၼ်ႇ ႁႂ်ႈမိူၼ်ငႃးၸၢင်ႉ ဢၼ်ပဵၼ်ၼၼ်ႉ ၶိုၼ်းႁူတ်း ၼင်ႇႁဵတ်းၶႃႈတႃမၼ်းဝႆႉ ၵၢင်ၼႂ်မႃး ၵႂႃႇတိုၼ်းသွမ်း မေႃယႃမႃးႁၼ် တႃတိုၼ်းလႅင်ၸိုၵ်းၶိုၵ်ႉ ၸဝ်ႈသႅဝ်ၼႆႉဝႃႈ ယၢပ်ႇၼႃႇလူး ၸဝ်ႈၼႆႉၼွၼ်းၼႆႉ ၶႃႈတႃၶိုၼ်းၼႆႉ မၼ်းႁၢႆၵေႃႈ ဢမ်ႇၼွၼ်းၼႆႉ ပေႃးၸဝ်ႈၵုမ်ႇၼၼ်ႉ ၶႃႈတႄႉ ဢီႈယႃႈၶႃႈၵေႃႈ မၼ်းၼိူဝ်ႇၵၼ်ၶႃႈလႃႈ ၶႃႈၵေႃႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ ယႃႇပေဝႃႈ ၶႃႈႁဵတ်းၵူၼ်းယႃၸဝ်ႈ ဢမ်ႇမီးသရေႇၼႆဝႃႈ ႁဝ်းပဵၼ်မေႃယႃယႃၵူၼ်း ပဵၼ်ဢမ်ႇၶႅၼ်း ဢမ်ႇမီးသရေႇမႃး ၶႃႈၵေႃႈ ဢမ်ႇပၼ်ဢီႈယႃႈထႅင်ႈဢေႃႈ။ ၶႃႈၸဝ်ႈၵေႃႈ တုင်းသွမ်းပႆႇၼႂ်းပွၵ်ႈမႃး လႆႈၵျွင်းမၼ်း မေႃယႃၼႆႉ ဢမ်ႇပၼ်ဢီႈယႃႈႁဝ်းၼႆ တႃၼႆႉၵေႃႈ ပႆႇပဵၼ်ၸိူင်ႉႁိုဝ်မႃး တေလႆႈတႄႉႁိုဝ် ပၼိတ မၼ်းၸင်ႇသွၼ်တူဝ်မၼ်းၸႃႉၼႆ ႁဝ်းမီးဢထိထၢၼ်ႇဝႃႈ ဢမ်ႇၼွၼ်းၼႆၵေႃႈ ဢမ်ႇၼွၼ်းၼၼ်ႉၼႆ တႃၼႆႉ ၶႂ်ႈတႅၵ်ႇလႅဝ် ပွႆႇတႅၵ်ႇလႅဝ်ၼႆ သွင်ၸိူဝ်ႉၶွင်ႁဝ်းတႄႉ တူဝ်ႁဝ်းတႄႉၵေႃႈ ဢမ်ႇၸိုဝ်ႈၼႆဝႃႈ။ ႁဝ်းဝႃႈၼႆ မၼ်းၵေႃႈ ၼင်ႇယၢင်ႈတြႃးဢဝ်တၢင်းၶိုၼ်း ၼမ်ႉတႃၵေႃႈ ယၢတ်ႇၸွၵ်း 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 သႅင်ႇသႅင်ႇမႃး ဢွၵ်ႇပႃးလိူတ်ႈမႃး တႃၸဝ်ႈၼႆႉ ၼမ်ႉလိူတ်ႈဢွၼ်ႇ ယၢတ်ႇတူၵ်း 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 တႃၶႂ်ႈမွတ်ႇမွတ်ႇ ၶႂ်ႈတႅၵ်ႇလႅဝ် ပွႆႇတႅၵ်ႇလႅဝ်လႃႈ ၼႆ ႁူၺ်ႇတႃ ၶိုၼ်ႈၸိုတ်ႉၸိုတ်ႉ ႁူၺ်ႇၸိုတ်ႉၸိုတ်ႉ လူင်ၼၼ်ႉ မၼ်းၵေႃႈ ယူႇယၢပ်ႇတႄႉၵႂႃႇ ၸွင်ႇယူႇယၢပ်ႇဢႃႈ။ ၼႆၵေႃႈ ယၢပ်ႇဢၼ်ၼိုင်ႈ ယၢပ်ႇမၼ်းၸဝ်ႈမီး ဢထိထၢၼ်ႇမၼ်း ၶိုၼ်ႈမိူဝ်ႈတိုၼ်းၼွၼ်း ထုၵ်ႇယၢပ်ႇတြႃးထႅင်ႈၼႆ ယၢပ်ႇတြႃးတိုၼ်းထိုင်တၢင်း တဵင်ႈၶိုၼ်းမႃးၼႆႉ ႁူၺ်ႇတႃမၼ်းၸဝ်ႈ တႅၵ်ႇလႅဝ်ပႆတင်းသွင်ၶေႃၼေႃႈ။ တႃမၼ်းၸဝ်ႈမွတ်ႇၵႂႃႇ တႃမၼ်းၸဝ်ႈပဵၼ်ၵႂႃႇ မွတ်ႇၵႂႃႇ။ ၸဵပ်းၵေႃႈၸဵပ်းမႃး မၼ်းၵေႃႈၸဵပ်းၼၼ်ႉ ႁဵတ်းပဵၼ်ဝေႇတၼႃႇ တီႈယၢၵ်ႈတီႈတူၺ်းတြႃး သိုပ်ႇယၢၵ်ႈတူၺ်း ယၢၵ်ႈတူၺ်း ႁၼ်သၽေႃးပဵၼ်ပဵၼ်လူႉလူႉ ႁူႉၸႅင်ႈႁႅင်ႈ ယုပ်ႈမူတ်းယဵၼ် ထိုင်မႃးတၢင်းၼႃႈမိူင်းၸမ်လႅင်းၼၼ်ႉ ၸဝ်ႈပႃႇလိတႃႉၼႆႉ ပဵၼ်ရႁၼ်းတႃႇၵႂႃႇ လႆႈတြႃးသီႇမၵ်ႉသီႇၽူဝ်ႇ ပဵၼ်ရႁၼ်းတႃႇၵႂႃႇ ပဵၼ်ဢၼ်ၵႂႃႇ။ မၼ်းၸဝ်ႈၼႆႉၼႆႉ တႃၼိူဝ်ႉမၼ်းၸဝ်ႈမွတ်ႇလႄႈ တႃသင်မွတ်ႇ တႃဢီႈသင်သမ်ႉလႅင်းဢႃႈ တႃၺၢၼ်ႇၼႆႉလႅင်း ဢၼ်ၸိူဝ်းသူၵေႃႈဝႃႈတႄႉ တႃၼိူဝ်ႉလႅင်းလႅင်း တႃသင်သမ်ႉမွတ်ႇဝႆႉ။ ၼႃႇ မႃးၶဝ်ႈတြႃး 7 ဝၼ်းၼႆႉၼႆႉ ၶႂ်ႈႁႂ်ႈတႃၺၢၼ်ႇလႅင်းၼႆႉ မႃးၶဝ်ႈၼႆႉ ၸွင်ႇၸႂ်ႈ ဢမ်ႇၸႂ်ႈ။ တေလႆႈတႃၺၢၼ်ႇ တေႁူႉႁၼ်လႅင်း ႁၼ်သၽေႃးပဵၼ်လူႉၼႃႇ မႃးၶဝ်ႈတြႃး 7 ဝၼ်းၼႆႉ ၶႂ်ႈမီးတႃၺၢၼ်ႇ ၶႂ်ႈမီးတႃ ၸဝ်ႈပႃႇလိတႃႉ ၵၢင်ၼႂ်မိူင်းလႅင်းမႃး မုၼ်ၸၢင်းဢွၼ်ႇၶဝ်မႃးပၢၼ်း ၶဝ်ယင်းတုင်းသွမ်းထိုင်ဢဝ်ၶႃႈ ၸဝ်ႈသြႃႇ သူၵႂႃႇလႃႈ ၵေႃႈၵႂႃႇလႄႈ ပဵၼ်ၼင်ႇၶႃႈလႃႈ တႃၵေႃႈမွတ်ႇယဝ်ႉ ၼႆ မုၼ်ၸၢင်းဢွၼ်ႇၶဝ်မႃးတူၺ်း တႃၸဝ်ႈမွတ်ႇဢွၵ်ႇၵႂႃႇတူၺ်း ၶဝ်မႃးၸွႆႈၸဵတ်ႉပၼ်လၢင်ႉပၼ် တွင်းၶွင်မၢင်ၸၢင်း မုၼ်ၸၢင်းၶဝ်မၢင်ၸိူဝ်းၵေႃႈႁႆႈ မၢင်ၸိူဝ်းၵေႃႈ ၸဝ်ႈၶႃႈ ဝႃႈတေတုင်းသွမ်း မႃးလူႇပၼ်ၸဝ်ႈၶႃႈ ယႃႇပေၵႂႃႇတၢင်းမိူဝ်းၼိူဝ် သိုပ်ႇသွၼ်တြႃးပၼ်ႁဝ်းၼႃႇ ပဵၼ်ႁၢင်ႈလႆႈ ႁဝ်းတေသွၼ်ပၼ် တုင်းသွမ်းမိူဝ်ႈဝၢၼ်ႈၵေႃႈ တၵႃႇၶဝ်ထၢမ်ဝႃႈ ၸဝ်ႈသြႃႇလူင်ႁၼ်မႃး တႃၸဝ်ႈမွတ်ႇယဝ်ႉ ၶမ်ႈဝႃးၼႆႉ ၼႆဝႃႈ ဢႃႇထုၵ်ႇတြႃး ယၢမ်းၼႃႇ တႃၸဝ်ႈမွတ်ႇယဝ်ႉ တၵႃႇၶဝ်မႃးတူၺ်း ၵေႃႈမွင်ၵေႃႈႁႆႈ ၸဝ်ႈသြႃႇၶႃႈ ယႃႇပေၵႂႃႇတၢင်းမိူဝ်းၼိူဝ် တႃၸဝ်ႈၵေႃႈဢမ်ႇႁၼ်လီ ယူႇတီႈၵျွင်းၼႆႉၶႃႈၼႃႇ ဢဝ်တြႃးႁႂ်ႈသွၼ်ပွၼ်ႈမႅင်ႇပၼ်ႁဝ်း ႁႂ်ႈလႆႈထွမ်ႇလႆႈၽင်းလႆႈၵမ်ႉၶႃႈ မၼ်းၸဝ်ႈယူႇသဝ်းၼႂ်းဝၢတ်ႇ 3 လိူၼ် ႁႂ်ႈလႆႈသွၼ်တြႃးပၼ်မုၼ်ၸၢင်းဢွၼ်ႇၶဝ်ၵႂႃႇ။ မၼ်းၸဝ်ႈသွၼ်တႄႉ ၸဝ်ႈဝႃႈၸိူင်ႉႁိုဝ် ၸဝ်ႈၸၢင်းဢွၼ်ႇၶဝ် ၶတ်းၸႂ်တြႃးၼႆႉ ၼႂ်းဝႃႇၼႆႉ ပဵၼ်ၶၢဝ်းယၢမ်းၸႂ်ၼိမ်သေပိူၼ်ႈဝႃႈ ပဵၼ်ၶၢဝ်းယၢမ်းၼၼ်ႉ ႁဵတ်းသင်လႄႈ ပဵၼ်ၶၢဝ်းယၢမ်းၸႂ်ၼိမ်သေပိူၼ်ႈၼႆ တူဝ်ၶၼ်ႇထႃႇႁဝ်းၼႆႉ မၼ်းဢိင်ပိုင်ႈၵၢင်ႇသိပ်း ဢုတု ဢႃႇႁႃႇရ။ ဢၼ်ၼၼ်ႉ ဢုတုၼႆႉ မၼ်းၵေႃႈဢိင်ပိုင်ႈဢႃႈ။ ၶၢဝ်းၼႂ်းဝႃႇၼႆႉ မၼ်းပဵၼ်ၶၢဝ်းၽူၼ်လႄႈၼႆႉ ၼႃႈၽႃႉၼႃႈမိူင်းၸွင်ႇငိုပ်ႈ ၼႃႈမိူင်းငိုပ်ႈၵၼ်ဝႆႉၼႆႉ ပေႃးၼႃႈမိူင်းငိုပ်ႈၵၼ်ၼႆၵေႃႈ ၸႂ်ႁဝ်းၼႆႉၵေႃႈ မၼ်းၵေႃႈတိုမ်တၼ်ဝႆႉ ၸွင်ႇၸႂ်ႈ။ ၸႂ်ၼႆႉတိုမ်တၼ်ၼႆ သမႃႇထိၼႆႉ ၸဵဝ်းလႆႈၵေႃႈလႆႈလႄႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ၼႂ်းဝႃႇ 3 လိူၼ်ၼႆႉ ပိူၼ်ႈတမ်းၸႂ်တမ်းၶေႃး ၵႂႃႇၶတ်းၸႂ် ၵၢၼ်တြႃး ဢွၵ်ႇမႃးၵေႃႈ ပိူၼ်ႈၵေႃႈယဝ်ႉတြႃး ပိူၼ်ႈၵေႃႈလႆႈတြႃးထုၵႂႃႇ။ ၼႂ်းဝႃႇၼႆႉ ပဵၼ်ၶၢဝ်းယၢမ်းၸႂ်ၼိမ်သေပိူၼ်ႈ။ ပေႃးဢမ်ႇၸႂ်ႈၼႂ်းဝႃႇၼႆၵေႃႈ ၸႂ်ၼႆႉႁမ်ႉပိဝ်။ ပေႃးပဵၼ်ၶၢဝ်းလိူၼ် 4 လိူၼ် 5 ၼႆႉ လႆႈလူမ်းလဵဝ်ၵႂႃႇလဵဝ်ၶိုၼ်း ၸႂ်ၼႆႉၵေႃႈ ပိဝ်ဢႃႈ ပိဝ် ယေႃးၵီႇၶဝ် ဢမ်ႇပိဝ်ဢႃႈ ဢမ်ႇပိဝ်ဢႃႈ။ ယူႇ။ ပေႃးပဵၼ်ၼႂ်းဝႃႇၼႆႉ ၶႅၼ်းဢိတ်းၼိုင်ႈ ၶွင်မၼ်းဢိုမ်ၸိုမ်းၸႂ် ႁဝ်းၵေႃႈဢမ်ႇပေႃးပၢၵ်ႇၵႆ။ ယဝ်ႉ ပေႃးဢမ်ႇၸႂ်ႈၼႂ်းဝႃႇၶဝ် လိူၼ် 4 လိူၼ် 5 လိူၼ် 6 ၼႆၼႆႉၵေႃႈ ၸႂ်ၼႆႉၵိဝ်ၼႃႇ ၸႂ်ၼႆႉ ပီႇပီႇလွၼ်းလဝ်း ၵိဝ်တၢင်း ၵိဝ်တၢင်း မိူၼ်ၸိူင်ႉလူမ်းၼႃႇ လဝ်းလိဝ်ႉ လဝ်းလိဝ်ႉ ၵႂႃႇတၢင်း ၵႂႃႇတၢင်း။ ၵမ်ႈၽွင်ႈ ၸဝ်ႈသြႃႇႁဝ်းႁူဝ်ယႃႈ တီႈမိူင်းယႂ်ႇၼႆႉ ပေႃးထိုင်ၶၢဝ်းလိူၼ် 4 လိူၼ် 5 လိူၼ် 6 ၸိူဝ်းၼႆႉ လူမ်းပိဝ်ၵေႃႈ ၽိူဝ်ႇတွင်ႇဢွၼ်ႇၵေႃႈႁွင်ႉႁေ တွင်ႉလွၼ်ႉၵေႃႈႁွင်ႉႁေ မၼ်းၸဝ်ႈၼႆႉ လၵ်ႉဢဝ်သၢင်ႇၵၢၼ်းပူမ်ႁူဝ် သမ်ႉပေႃးလၵ်ႉလွမ်ႁႆႈယူႇ ႁႅင်းဢေႃႈ လၵ်ႉလွမ်ႁႆႈဝႃႈ။ ၸဝ်ႈထၢမ် ၸဝ်ႈသြႃႇႁႆႈႁႅင်းၼႃႇ တူၺ်းမိူင်းမေႃးႁေ တွင်ႉလွၼ်ႉႁွင်ႉမေႃးႁေ ၽိူဝ်ႇတွင်ႇဢွၼ်ႇႁွင်ႉလူင်းႁေ မၼ်းၵဵတ်ႇၶေႃးၶူမ်မွင်ၸိူင်ႉၼႆ ႁႃးၶႂ်ႈႁႆႈၸဝ်ႈၼႆႉ ၸဝ်ႈသြႃႇမီးလွင်ႈလႄႈ ပေႃးၶႂ်ႈႁႆႈၼႆႉ ၶႂ်ႈယၢင်ႇၼႃႇ ႁႃးၶႂ်ႈထၢၵ်ႇ တီႈဢၼ်ၸဝ်ႈသြႃႇမၼ်းပဵၼ်ထၢၵ်ႇၶႃႈလႃႈ။ မၼ်းမီးၸိူင်ႉၼႆ ၸဝ်ႈသုၶမိၼ်ႇၼႆဝႃႈ။ ၶႃႈတိုၵ်ႉပဵၼ်ၸဝ်ႈသၢင်ႇလူင်ၼႆႉ တိုၵ်ႉလႆႈဢႃႇယု 20 တိုၵ်ႉသွၼ်လိၵ်ႈမိူင်းမၢၼ်ႈၼႆႉ ၸဝ်ႈသြႃႇႁူဝ်ယႃႈၼႆႉ ႁွင်ႉမႃး ၸႃႇလိင်ႇတႃႉ မႂ်းၶိုၼ်ႈမႃး ပႃးလႃႈ မီးယႃႈ တၵႃႇတေၶၢမ်ႇသၢင်ႇ ၶၢမ်ႇၸၢင်ႈပၼ်မႂ်းၼႆ။ ၶႃႈပဵၼ်ၵေႃႈၼႆႉ မႃးၼႆႉၼႆ ယွၼ်းၶႂၢင်ႉလိၵ်ႈ တိုၵ်ႉသွၼ်လိၵ်ႈမႃး ၽိူဝ်ႇမႃးၵႅဝ်ႈ ႁူဝ်ယႃႈၼႆႉ လိူၼ် 8 မႂ်ႇ 13 ၶမ်ႈၼႆႉ ဢဝ်ၶႃႈတေငႅပ်ႈၸၢင်ႈၼႆဝႃႈ။ ပေႃးငႅပ်ႈၸၢင်ႈယဝ်ႉၼႆၵေႃႈ 14 ၶမ်ႈၼႆႉ မုၼ်ၸဝ်ႈႁဝ်းထၢၵ်ႈပႅတ်ႈလူးၼႆဝႃႈ။ ပႆႇလႆႈႁဵတ်းဝႃႈ ဢဝ်ၵျွင်းလူႉမိူၼ်ၵၼ်မေႃႈၼႆဝႃႈ။ ၶႃႈတပႄးၵေႃႈ ပဵၼ်ၼင်ႇမေႃလိၵ်ႈမႃး တေၵႂႃႇသွၼ်လိၵ်ႈထႅင်ႈၵေႃႈ မၼ်းဢမ်ႇမီးၽႂ်ပႂ်ႉၵျွင်း။ ၵႃႈၼႆႉ ႁွမ်ႁႅင်းဢၼ်ၼႆႉၵေႃႈ ယူႇၸွမ်းပူႇသိၼ်ၼၢႆးသိၼ်ၶဝ် ၼႂ်းဝၢၼ်ႈၼႆႉ ပူႇသိၼ်ၼၢႆးသိၼ် သမ်ႉမီးပဵၼ် 200-300 ၸွမ်းႁူဝ်ယႃႈၼႆႉ။ ပူႇသိၼ်ၼၢႆးသိၼ် မီး 200-300 ၵေႃႈ ပၼ်သိၼ်ၶဝ် ႁေႃးတြႃး ထွမ်ႇတြႃး ပဵၼ်ဢၼ်ႁႃမေႃၵေႃႈ ၶတ်းၸႂ်ႁေႃးပၼ်ၼၼ်ႉၶႃႈဝႃႈ ၸဝ်ႈသြႃႇမႃးဢွၼ်ႁဝ်းၼႆႉ ႁေႃးတြႃး ၵႄႈၼႃႇ ၵႄႈၼႃႇၼႆ ႁဝ်းၵေႃႈႁေႃးပၼ်ၶဝ်ဢေႃႈၵေႃႈ ႁဝ်းၵေႃႈလၢတ်ႈၶဝ်သိုဝ်ႈသိုဝ်ႈ ႁဝ်းတေဢမ်ႇၶႂ်ႈႁဵတ်းၸၢင်ႈၼႆ ၸဝ်ႈသြႃႇဢဝ်ႁဵတ်းလႅဝ်းႁဵတ်းပႄး ပေႃးဢွၵ်ႇၵႂႃႇမႃး ႁဝ်းတေထၢၵ်ႈဢဝ် ဝႃႈၸိူင်ႉၼႆ။ ပူႇသိၼ်ၼၢႆးသိၼ် ဢွၼ်ၵၼ်ဢဝ်ၶိုၼ်ႈမွင်မႃးပၢင်ႇၼႆ ဢွၼ်ၵၼ်ႁႆႈတၢင်းၵျွင်းၼႆ ႁၢမ်ႈပႆထၢၵ်ႈၼႆဝႃႈ။ ၵေႃႈၸႂ်ႁႂ်ႈထၢၵ်ႈၼႆ မႃးႁၢႆ ၸွင်ႇဝႃႈၸိူင်ႉၼႆဝႃႈ။ ၼၼ်ႉၶိုဝ်း ပူႇသိၼ်ၼၢႆးသိၼ်ၶဝ် တေဢမ်ႇႁူႉၼႆၵေႃႈ ၵႂႃႇပႅပ်ႈၸွမ်း ၵေႃမႆႉပွၵ်ႇမႆႉသၢင်းၼၼ်ႉ ၸဝ်ႈဝႃႈ ယိၼ်းသဵင်တွင်ႉၼေႃႈ ဢွင်ႉငေႃး ဢွင်ႉငေႃးၼႆ တၢင်းလွႆလဵင်းၵေႃႈ မိူင်းဢူဝ်းႁေ ၽိူဝ်ႇတွင်ၽူင်းႁေ တူၼ်ႈပဝ်ႇဢွၼ်ႇၵေႃႈ လႅင်လႅင်လႅင်ဢွၼ်ႇႁေ မၼ်းၵဵၼ်ၶႂ်ႈထၢၵ်ႈလႆႈ ၶႂ်ႈထၢၵ်ႈလႆႈ ပေႃးႁႆႈဢွၼ်ႇဝႃႈ ၺႃးၽွင်းၸႂ်ပိဝ် ၶၢဝ်းလိူၼ် 4 လိူၼ် 5 ၸွင်ႇၸႂ်ႈၸႂ်ႈ။ ပေႃးပဵၼ်ၼႂ်းဝၢၼ်ႈၼႆၵေႃႈ ၸႂ်ၼိမ် ၸႂ်ၼႆႉ ယေႃးၵီႇၶဝ်မႃးၼင်ႈ ၶၢဝ်းလိူၼ် 5 လိူၼ် 6 လိူၼ် 7 ၸိူဝ်းၼႆႉ ၸႂ်ပိဝ် လဝ်ႈလဝ်ႈလဵဝ်လဵဝ် မၼ်းၵေႃႈ ထုၵ်ႇၸႂ်လႆႈၵူႈမဵဝ်း ထုၵ်ႇၸႂ်လႆႈပႃးၸုၵဝ်ႇ ဢၼ်ယၢမ်ႈမီးမႃး သၵႆႉထုၵ်ႇၸႂ်လႆႈၼႆႉ ၸဝ်ႈယႁၢၼ်းၶဝ် ၶတ်းၸႂ်တြႃးၶႃႈ ၶဝ်ၸဝ်ႈၵေႃႈ ဝႆႉတူဝ်ၼိမ်ၸႂ်ၼိမ် ၶတ်းၸႂ်တြႃး ၼႂ်းဝႃႇ 3 လိူၼ်ၼႆႉ ၸဝ်ႈယႁၢၼ်းတင်း 59 ပႃးၵေႃႈ ပိူၼ်ႈၵေႃႈ ထူပ်းတြႃး ပဵၼ်ယႁၢၼ်းတႃႇၵႂႃႇသဵင်ႈဢိူဝ်ႈ။ ဢွၵ်ႇၵႂႃႇမႃးၼႆႉ မိူဝ်းၵၼ်ႇတေႃးၽြႃး ႁဝ်းတေမိူဝ်းၵၼ်ႇတေႃးၽြႃးၶႃႈ။ ဢွၵ်ႇၵႂႃႇ ၸဝ်ႈသြႃႇႁဝ်းမိူဝ်းၸွမ်းၵၼ် ၸဝ်ႈပႃႇလိတၼႆႉ တႄႇဢဝ်ဝၼ်းၼၼ်ႉမႃး ၸိုဝ်ႈမၼ်းပႃႇလိတၼႆႉ ဢမ်ႇၸပ်းဢႃႈ ၸိုဝ်ႈၸပ်းၸိုဝ်ႈဝႃႈ သၵ်ႉၶုပႃႇလၼႆႉ ၸပ်းၸိုဝ်ႈသင် သၵ်ႉၶုၼႆႉ ပွင်ႇဝႃႈပဵၼ်မၢၵ်ႇတႃ ပႃႇလၼႆႉ ပွင်ႇဝႃႈပႂ်ႉပႃးၼႆႉ ၵွပ်ႈဝႃႈမၼ်းပႂ်ႉပႃးမၢၵ်ႇတႃမၼ်းၼႃႇ ဢထိထၢၼ်ႇၼႆႉ မၼ်းပၼ်လူႉတႃၸဵပ်း တႃၸဵပ်း တိုၼ်းၼွၼ်း တိုၼ်းၼင်ႈတြႃး တေႃႇသုတ်းလႅင်း သုတ်းလႅင်း တိုၼ်းပွႆႇၽႃႈဢထိထၢၼ်ႇၼႆႉၵေႃႈ မၼ်းပႂ်ႉပႃး ဢိၼ်ႇတရေႇတႃမၼ်းၼႆႉလႄႈ လႆႈႁၼ်တြႃးၵႂႃႇ ၵေႃႈၸိုင်ၸပ်းၸိုဝ်ႈဝႃႈ သၵ်ႉၶုပႃႇလ။ ၸဝ်ႈႁဝ်းမိူဝ်းၶႃႈၼႆႉၵေႃႈ ပႆႇမိူဝ်း သူၸဝ်ႈမိူဝ်းတၢင်းၼႃႈ သူပဵၼ်ၵူၼ်းၼုမ်ႇ ပေႃးၵႂႃႇမိူဝ်းၸွမ်းသူၵေႃႈ သမ်ႉထိုင် သမ်ႉတႃမွတ်ႇၼႆ ၶၢဝ်းတၢင်းသူမၼ်းတေၸိူဝ်ႉတေၼၢၼ်း ပေႃးသူၽႅဝ်မိူဝ်းတီႈမိူင်းသႃႇဝတ်ႉထိ ၵျွင်းသေႇတဝုၼ်ႇၵေႃႈ မိူဝ်းဝႆႈၼႂ်းၽြႃးပဵၼ်ၸဝ်ႈ သၵ်ႉၶုပႃႇလမထေႇၼႆႉ တႃၼိူဝ်ႉမၼ်းတႄႉမွတ်ႇ တႃၺၢၼ်ႇမၼ်းတႄႉၵေႃႈလႅင်းယဝ်ႉ မိူဝ်းဝႆႈၼႂ်းၸိူင်ႉၼႆလႃႈ ယူႇၵႆၵႆ ဝႆႈၽြႃးပဵၼ်ၸဝ်ႈမႃးၼႆ သင်ႇၵႂၢမ်းမႃး သမ်ႉပေႃးၽႅဝ်တီႈမိူင်းသႃႇဝတ်ႉထိၵေႃႈ မိူဝ်းတီႈၼွင်ႉၸၢႆးႁဝ်း ဢၼ်ပဵၼ်ဢီႈၽီမႃႉ ဢၼ်ပဵၼ်သုရပႃႇလိတၼၼ်ႉၼႆႉ ႁႂ်ႈမၼ်းပွႆႇၵူၼ်းမႃးႁပ်ႉၵဝ် ဝႃႈၸိူင်ႉၼႆဝႃႈ။ ပေႃးႁဵတ်းၼၼ် ၸဝ်ႈယၢၼ်းၶဝ်ၵေႃႈ မိူဝ်းထူပ်းၽြႃးပဵၼ်ၸဝ်ႈ မိူဝ်းလၢတ်ႈၼႄၵူႈလွင်ႈ ယဝ်ႉၵေႃႈ မိူဝ်းၸူးတီႈၼွင်ႉၸၢႆးမၼ်းၼႆႉၵေႃႈ ပီႈဢၢႆႈသူ တႃမၼ်းမွတ်ႇယဝ်ႉ ႁႂ်ႈမႃးပွႆႇၵူၼ်းမိူဝ်းႁပ်ႉ ၼွင်ႉၸၢႆးၵေႃႈ ၶႃႈၵေႃႈ ၶၢဝ်းတၢင်းၵႆၼႆႉ ဢမ်ႇၵႂႃႇလႆႈ ဢႃႇယုၵေႃႈၵႄႇ ပဵၼ်ၸဝ်ႈလုၵ်ႈၸၢႆးၶႃႈၵႂႃႇ။ လုၵ်ႈၸၢႆးၶႃႈ တိုၵ်ႉပဵၼ်ဢႃႇယုလႆႈ 16 17 မၼ်းတိုၵ်ႉၽွင်း တိုၵ်ႉၶိုၼ်ႈတိုၵ်ႉႁႅင်း ပဵၼ်ၸဝ်ႈမၼ်းၵႂႃႇၶႃႈ ၸႂ်ႈၸႂ်ႈယဝ်ႉ။ ႁဵတ်းၼႆၵႂႃႇလႄႈ မၼ်းၶႅမ်ႉ။ ၸွမ်းတႃႈၸွမ်းတၢင်းၼႆႉ မီးၵူၼ်းႁၢႆႉၵူၼ်းၸူၼ်လိူင်ႇၼႃႇ ၵူဝ်လုၵ်ႈၸၢႆးမႃးၺႃးၽေး တေလႆႈၼိုင်ႈၶႃႈလႃႇ ပေႃးၼၼ် ၼုင်ႈသၢင်ႇႁေၵႂႃႇ ၼႆဝႃႈ။ ပေႃးၼုင်ႈသၢင်ႇႁေၵႂႃႇၼႆ လွတ်ႈၽေး ၼႆဝႃႈ။ ဢေႃႈ ပေႃးၼၼ်ၵေႃႈ ႁွင်ႉလုၵ်ႈၸၢႆးမႃး ၸၢႆးဢိူၺ်း မႂ်းၵႂႃႇႁပ်ႉလုင်းမုၼ်သူမႃး ၼုင်ႈသၢင်ႇႁေၵႂႃႇ ထၢင်ႇႁႂ်ႈလုၵ်ႈ ၼႆဝႃႈ။ ဢမ်ႇပႃးဝႃႇသၼႃႇၼုင်ႈသၢင်ႇၼႆ ၵူဝ်လႆႈၺႃးၽေး ၼုင်ႈၵႂႃႇၸၢႆး ပေႃးၽႅဝ်မႃး ၶိုၼ်းမႃးထၢင်ႇၵႂႃႇလႆႈယူႇၼႃႇ။ ဢေႃႈ ပေႃးၼၼ်ၵေႃႈ ၶႂ်ႈၵႂႃႇႁပ်ႉ ဢဝ်ပုၼ်ႈၽွၼ်းၼႆႉ ၵႂႃႇႁပ်ႉလုင်းမုၼ်ၶဝ် ၽႅဝ်ၵႂႃႇတႄႉ ႁၼ်ပိူၼ်ႈလႆႈၽႅဝ်ၵႂႃႇ လုင်းမုၼ်ၶႃႈ ပဵၼ်လၢၼ်လုင်းမုၼ်ၼေႃႈ ပဵၼ်လုၵ်ႈၸၢႆး သုရပႃႇလိတၶႃႈဢေႃႈ။ မႃးႁပ်ႉလုင်းမုၼ်ၼေႃႈ မိူဝ်ႈၼႆႉ လီႁူႉႁႅင်းၶေႃး မိူဝ်ႈၼႆႉ မိူဝ်ႈၸွမ်းၵၼ်တႄႉ ပေႃးမႃးၸုင် ပၢႆၶွၼ်ႉသၵ်းတဝ်ႉ လုင်းမုၼ်ၶဝ်မႃး ၸွမ်းတႃႈၸွမ်းတၢင်းၼႆႉ တီႈထိူၼ်ႇတီႈၼိုင်ႈ မႃးၺႃး ၼၢင်းသၢဝ်ဢွၼ်ႇၵေႃႉ သၢဝ်ဝၢၼ်ႈၼွၵ်ႈ ၽၼ်းၽိုၼ်းဝႃႈ ၸိူင်ႉၼႆ တိုၵ်ႉၽၼ်းၽိုၼ်းႁွၼ်ႉၽိုၼ်း ဝႃႈသမ်ႉယူႇၵႆၵႆ ႁွင်ႉၵႂၢမ်း ၵူၼ်းပီႈၼွင်ႉဝၢၼ်ႈၼွၵ်ႈၼႆႉ ပိူၼ်ႈမေႃႁွင်ႉၵႂၢမ်းယူႇ ၸွင်ႇၸႂ်ႈ။ ပိူၼ်ႈမေႃႁွင်ႉၵႂၢမ်း ပိူၼ်ႈၸၢၵ်ႈဢဝ်ႁင်းၵူၺ်း ၸၢၵ်ႈဢဝ်ၼႂ်းဢူၵ်း ၸူၵ်းဢဝ်ၼႂ်းၸႂ် လၢတ်ႈဢွၵ်ႇၵမ်းလဵဝ် ႁၼ်ႁူၺ်ႈ မၢၵ်ႇႁူၺ်ႈ ႁၼ်လွႆ မၢၵ်ႇလွႆ ႁၼ်တူၼ်ႈမႆႉၵေႃႈ မၢၵ်ႇတူၼ်ႈမႆႉ ႁၼ်ၼူၵ်ႉဢွၼ်ႇၵေႃႈ မၢၵ်ႇပႃးၼူၵ်ႉဢွၼ်ႇ ပဵၼ်ၵႂၢမ်းၶိုၵ်ႉၶိုၵ်ႉယႂ်ႇယႂ်ႇ ၵႂႃႇၵူၼ်းမိူဝ်ႈၵွၼ်ႇၼၼ်ႉ ၸွင်ႇၸႂ်ႈ ဢမ်ႇၸႂ်ႈ။ ဢၼ်ၼႆႉ ၸဝ်ႈသၢင်ႇဢၼ်ၼႆႉၵေႃႈ ငိၼ်းသဵင်ၼၢင်းယိင်းဢွၼ်ႇႁွၼ်ႉၶိုၼ်းၼႆႉ ဢလူဝ်း သဵင်ဢွၼ်ႇပဵင်းမႃးဝၢၼ်ဢေႇၼႆ ဢွၼ်ႇၵေႃႈလႆႈၵေႃႈ ႁဵတ်းၵႂၢမ်းမၢၵ်ႇမႃး တေႁၼ်သင်ၵေႃႈ မၼ်းမၢၵ်ႇၼၼ်ႉ တေမၢၵ်ႇၵႂၢမ်း မုၼ်ၸဝ်ႈႁေ တင်းၸဝ်ႈသၢင်ႇၵွၼ်ႇၼႆႉၵၼ်ၼေႃႈ။ ၶိတ်းၶိတ်းပၢႆပၢႆၸိူင်ႉၼႆ မၼ်းၸၢင်ႈဝႃႈလႄႈ ၵေႃႈႁဝ်းယူႇတၢင်းယၢမ်း မုၼ်ၸၢင်းႁဝ်းပၢၼ် ထိုင်လႆႈဢႃႇယု 16 17 ၵၼ်ၼႆ ၽွင်းၸႂ်တိုၵ်ႉလဵၵ်ႉတိုၵ်ႉတဵၼ်ႈၼၼ်ႉၼႃႇ ၵေႃႈမႃးႁဵၼ်းၽိူၼ်သွမ်း 9 မူင်းထိုင် 10 မူင်း မႃးႁဵၼ်းၽိူၼ်သွမ်း ၶဝ်ႈသွမ်းၽၵ်းသွမ်းပႆႇမႃး ပေႃးပိူၼ်ႈၵေႃႈ ပႆႇၸုၵ်းႁိမ်းႁူးပတႅင်းၼႆ ငွၵ်ႈငိုၼ်းၼႆ တူၺ်းပိူၼ်ႈ ၸိုဝ်ႈပႆလၢတ်ႈတၢင်း ႁိမ်းၽၢႆႇႁွင်ႇၵျွင်းႁဝ်းၼၼ်ႉ ၽၢႆႇႁွင်ႇၵျွင်းသွမ်းႁဝ်း တၢင်းယၢၼ်း ပေႃးမၼ်းႁၼ်သၢဝ်ဢွၼ်ႇမႃး မၼ်းသုၵ်ႉတူၼ်ႈ ၶျၵ်းၶျၵ်း ႁဵတ်းၼႆတေႃႇပိူၼ်ႈ။ ပေႃးပိူၼ်ႈႁၢပ်ႇၼၵ်းလူင်းမႃး ပႃးၼၵ်းလူင်းမႃး ဢမ်ႇလိူဝ်ၵေႃႉႁၢႆၸႂ်ႁႄႉ ႁဵတ်းၼႆဝႃႈၼႆ။ ပိူၼ်ႈၵေႃႈ ဢၼ်ၼႃႇသင်ႇၵႃႇၼႃႇ ပိူၼ်ႈၶိုၼ်ႈတႃတူၺ်း ပိူၼ်ႈႁတ်းတၵ်ႉသဵင် ၼေႃႈ။ မႃးပေႃးသပိၼ်းပိူၼ်ႈပၼ်ၼႆၼႃႇ သပိၼ်းမၢင်ပၼ်ၼႆ ႁဵတ်းၼႆဝႃႈၼႆ ပိူၼ်ႈၵေႃႈႁဵတ်းလူၺ်ႈ သမေႃးလႃႈ။ ႁဵတ်းၼၼ် ထိုင်ၼင်ႇပွၵ်ႈမႃး သၢဝ်တၢင်းဢွၵ်ႇဝဵင်းတၢင်းယၢၼ်းၼေႃႈ ၶဝ်ၵေႃႈၶၢႆၽၵ်းယိူဝ်ႈၼၢင်းၶဵဝ် ၶၢႆယဝ်ႉ ၸဝ်ႈၸဝ်ႈၸဵဝ်းၸဵဝ်း ပိူၼ်ႈပွၵ်ႈမႃး ၶၢဝ်းယၢမ်း 10 ၼႃႇရီ ပိူၼ်ႈ မႅၵ်ႇၵူၺ်ႈမၢၵ်ႇ မႅၵ်ႇၵၢၼ်းပဝ်ႇ ႁၢပ်ႇၵူၺ်ႈပဝ်ႇ ပိူၼ်ႈပွၵ်ႈမႃးၼႃႇ။ ဢီႈသၢဝ်ၸိူဝ်းၼၼ်ႉ ၶဝ်မီး 13 ၵေႃႉ လၢႆၵေႃႉ 13 ၵေႃႉ ပဵၼ်သၢဝ်လၢႆလၢႆ 13 ၵေႃႉလႄႈ ၵေႃႈပဵၼ်ၶဝ်ၽုင်ယႂ်ႇယဝ်ႉၼႃႇ။ ၵူႈပွၵ်ႈၼႆႉ ၸဝ်ႈသၢင်ႇၼၼ်ႉ တေယွၵ်ႇၺႃး ၼိုင်ႈၵေႃႉသွင်ၵေႃႉ လႄႈ ၶဝ်မႃးတၵ်ႉသဵင်ပွၵ်ႈဝႆႉၼႆႉ မဵဝ်းၼႆႉ ဢမ်ႇၸၢင်ႈဝႃႈလူး မဵဝ်းၵူၼ်းၸၢႆးၵူၼ်းယိင်းၼႆႉ မူၼ်ႈၼႃႇ မူၼ်ႈပဵၼ်မႃ မႃးၼႃႇ မႃးပဵၼ်မူၼ်ႈၼႆႉၼေႃႈ။ ဢီႈသၢဝ်ၸိူဝ်းၼႆႉ သမ်ႉႁႅင်းယႂ်ႇမႃး ၶဝ်ၵေႃႈတူၺ်းၸဝ်ႈသၢင်ႇၼႆႉ ယင်းဝႃႈၼႆ ၸႂ်ႈၸႂ်ႈ ၼႆႉ ၶဝ်ၵေႃႈမၢႆၸႂ်ဝႆႉ ၵူႈထႅဝ်မႃးႁိမ်း ႁူးပတႅင်းၼၼ်ႉ ၸဝ်ႈသၢင်ႇၵေႃႈ ငွၵ်ႈငိုၼ်း သင်ႇၵၢၼ်းလိူင်ႇငိုၼ်းၼႆႉ ငွၵ်ႈတူၺ်း ဢီႈသၢဝ်ၸိူဝ်းၼၼ်ႉ မၼ်းပႆႇႁတ်းတၵ်ႉသဵင် ၶွင်ပိူၼ်ႈၼမ်ႁဵင်ယဝ်ႉလႃႈ။ ႁိမ်းၵျွင်းသွမ်းၼၼ်ႉ သမ်ႉမီးတူၼ်ႈမွၵ်ႇသလီႇ မီးယဝ်ႉၼေႃႈ။ မွၵ်ႇသလီႇၼႆႉ သီမၼ်းပဵၼ်သီယၢင်ႇ သီလိူင်ဢႃႈ။ ပိူၼ်ႈႁွင်ႉၵႂၢမ်းဝၢၼ်ႈၼွၵ်ႈၼႆႉ ပိူၼ်ႈႁွင်ႉ ၽိတ်းႁွင်ႉၽၢတ်ႇၼႆႉ ပိူၼ်ႈႁွင်ႉတွၵ်ႇသိုဝ်ႈလူင်။ ၵျွင်းႁဝ်း ပိူၼ်ႈသမ်ႉႁွင်ႉ ၵျွင်းထမႃႇယုင်ႇၼႆဝႃႈ။ ၵျွင်းႁဝ်းၼေႃႈ ဢီႈသၢဝ်ၵေႃႉပႂ်ႉၼႃႇ မွၵ်ႇသလီႇဢွၼ်ႇ ၵျွင်းထမႃႇယုင်ႇ ၵူင်ႇၽူင်း တေႁူင်ႇလူင်း မိူဝ်ႈဝၼ်းလႂ်။ သင်မူတ်းတေႃႇ ဢီႈသၢဝ် 12 ၵေႃႉ ဝၢႆး ၼႆႁူႉမႃးလိူဝ် လူင်းဢွၼ်ႇထွင်း ပဝ်ႇၶဝ်ႈၶွၼ်း ယွတ်ႈဢွၼ်ႇ ဢွၼ်ႇတေႁိုင်ၸူးၽႂ်ၼႆ ဢူၺ်း ၸဝ်ႈသၢင်ႇၼႆႉ သွၵ်ႈပၢႆႈယဝ်ႉ။ ဢေႃႈ ၵူၼ်းဝၢၼ်ႈၼွၵ်ႈၼႆႉ ၶဝ်မေႃႁွင်ႉၵႂၢမ်းၵူပ်းပိူၼ်ႈၼႆႉ ၸႂ်ႈ ႁွင်ႉၵႂၢမ်းၵူပ်းပိူၼ်ႈ ႁွင်ႉၵႂၢမ်းမၢၵ်ႇပိူၼ်ႈမေႃၼႃႇ။ ဢီႈဝၢၼ်ႈၼွၵ်ႈၵေႃႈ ၽၼ်းၽိုၼ်ႉၼႆႉ ႁွင်ႉၵႂၢမ်းသဵင်ယိုတ်ႈသဵင်ၶိူဝ်း ၸဝ်ႈသၢင်ႇမၼ်းလႆႈငိၼ်းၼႃႇ ဢူၺ်း သဵင်မၼ်းၼႆႉ ပဵၼ်ဝၢၼ်ဝၢၼ်ဢေႈ ၼႆ ငိၼ်းသဵင်ဝၢၼ်ၼႆ ၼႂ်းၸႂ်ၼႆႉဝႃႈ ပေႉၶႂ်ႈႁၼ်ၼႃႈမၼ်း ၼႆဝႃႈ။ လုင်းမုၼ်ႁဝ်းတႃမွတ်ႇ မၼ်းႁူႉၼႆဝႃႈ လွင်ႈၼႆႉ မၼ်းပႅတ်ႉလႄႈ လုင်းမုၼ်ႁဝ်း လုင်းမုၼ် ၶႃႈတွင်ႉၵေႃႈလီ ၶႂ်ႈဢွၵ်ႇၼွၵ်ႈဢွၵ်ႇပၢၵ်ႇဢိင်ၶႃႈ လုင်းမုၼ် ပႂ်ႉလႆႈမႆႈလူင်ၼႆၼႃႇ ၼႆဝႃႈ။ လုင်းမုၼ်ႁဝ်း ယေးၵႂႃႇၼၼ်ႉ ၼႆဝႃႈ။ ၸဝ်ႈသၢင်ႇၵေႃႈ မူၼ်ႈယူႇမူၼ်ႈယွင်ႇ ၼႆ ၵႂႃႇၸွမ်းသဵင်ၼၼ်ႉၼႃႇ ၵႂႃႇၸွမ်းႁၼ် ၵႂႃႇၸွမ်းသဵင်ဢႃႈ သဵင်ၼၼ်ႉၸၼ်မၼ်းၼႆႉၵႂႃႇ ၽြႃးပဵၼ်ၸဝ်ႈၵေႃႈႁေႃးၼႃႇ ၼေႃႈ။ ၵႃႈပဵၼ်သဵင် တၵႃႉသဵင် ဢၼ်ၸၼ်ၸႂ်ၵူၼ်းၸၢႆးႁေ ပိူၼ်ႈၼႆႉ ပဵၼ်သဵင်ၼၢင်းယိင်းဝႃႈ။ သဵင်တၵႃႉသဵင် ဢၼ်ၸၼ်ၸႂ်ၼၢင်းယိင်းႁေ ပိူၼ်ႈၼႆႉ သမ်ႉပဵၼ်သဵင်ၵူၼ်းၸၢႆးၼႆ ၽြႃးပဵၼ်ၸဝ်ႈႁေႃး။ ၸွင်ႇၶႂ်ႈလႆႈထဵင်လႆႈ၊ ဢမ်ႇထဵင်လႆႈၼႃႇ။ သဵင်ၵူၼ်းၸၢႆးၼႆႉ ၸၼ်ၼၢင်းယိင်း ပဵၼ်သဵင်ၼၢင်းယိင်း ၸၼ်ၵူၼ်းၸၢႆးပိူၼ်ႈ မႅၼ်ႈဝႃႈမႅၼ်ႈဢေႃႈၼႆလႄႈ ပိူၼ်ႈႁဵတ်းပွႆးတီႈၵျွင်းႁဝ်း မူႇၸေႊလွႆတိၼ်ၶမ်း ႁိမ်းၽၢႆႇၼႃႈထမ်ႇမႃႇရုံႇႁဝ်း မၼ်းပဵၼ် ၼႅမ်းလူင်တူၵ်းပႃႇ ႁဵတ်းၶဵင်ႇၸႃႉတၢင်းတႂ်ႈ ယူႇတၢင်းၼိူဝ်ၼႆႉ ႁၼ်မူတ်း။ ပိူၼ်ႈမႃးႁဵတ်းပွႆးပီမႂ်ႇတႆး ပိူၼ်ႈမႃးႁဵတ်းၵႃႈပုၼ်ႉ။ ၸဝ်ႈၶဝ်ၵေႃႈ ႁႂ်ႈၼႃႈထမ်ႇမႃႇရုံႇႁဝ်း ၸဝ်ႈၶဝ်ၵေႃႈ ဝႆႉသုမ်ႉလုၵ်ႈၶၢမ်ႇၼႆႉ ပိူၼ်ႈမႃးပွႆးၵေႃႈ ပိူၼ်ႈမႃးလူၼိူဝ်ပီမႂ်ႇတႆး ၵျွင်းၼၼ်ႉၵေႃႈ ၸွႆႈၵူၼ်းထူပ်းၽေးယႃႉ ၸဝ်ႈၵေႃႈ ပႂ်ႉလုၵ်ႈၶၢမ်ႇၼႆႉ ပိူၼ်ႈၵေႃႈမႃးလူမႃးတၢၼ်း လႆႈငိုၼ်းၸွႆႈထႅမ်ၵေႃႈ ၶႄႈၼၼ်ႉ ႁဝ်းၵႂႃႇၽႅဝ် ၽၢႆႇၼႃႈ သုမ်ႉၶဵင်ႇႁဝ်းၼၼ်ႉ ၶွင်သမ်ႉတေႃႇၼၼ်ႉၼႃႇ ၵေႃႈယၢပ်ႇငူင်ႈတူၺ်းပိူၼ်ႈႁွင်ႉၵႂၢမ်း တၵႃႇၶဝ်မႃးထၢမ်ဝႃႈ ၸဝ်ႈသြႃႇႁဝ်းမႃးလႄႇပွႆးၶဝ် ဢဝ်မႃးလႄႈဝႃႈ ၸဝ်ႈဝႃႈ ၶိုၼ်းတွပ်ႇႁႂ်ႈငၢႆႈငၢႆႈၼေႃႈ ၸဝ်ႈမႃးလႄႇပွႆး ဢမ်ႇၸႂ်ႈပွႆးမႃးလႄႇၸဝ်ႈ ၸဝ်ႈၼႆႉၼေႃႈ ဢဝ်ပွႆးပိူၼ်ႈမႃးႁဵတ်းတီႈၵျွင်းၼႃႇ ပွႆးမႃးလႄႇၶဝ် မိူၼ်တူၺ်းပွႆးၼၼ်ႉၼႃႇ ႁူႉဝႃႈ ၵေႃႈပဵၼ်ၵူၼ်းႁွင်ႉၵႂၢမ်းၼႆၼေႃႈ ၵူၼ်းႁွင်ႉၵႂၢမ်း ပဵၼ်ၼၢင်းယိင်းဢွၼ်ႇ ၶိုၼ်ႈမႃးႁွင်ႉၵႂၢမ်း ၼေႃႈ ၽိတ်းတၢင်းမႄႈ မႂ်ႇသုင်ၶႃႈ ၼႆ ပေႃးဝႃႈၸိူင်ႉၼႆၼႆႉ ၽူႈယိင်းၵေႃႈလႆႈ ပေႃးႁွင်ႉၶိုၼ်ႈလူင် ၵူၼ်းၸၢႆးဝႃႈ ပေႃးႁၢင်ႈပေႃးမၢႆႈ မၢဝ်ႇဢွၼ်ႇမၢဝ်ႇလူင်ၼႃႇ ဢေႃႈ ၵေႃႈၶိုၼ်ႈႁဵတ်းယၢပ်ႇ သဵင်ၼၢင်းယိင်း ၸၼ်ၸႂ်ၵူၼ်းၸၢႆးပိူၼ်ႈ ၸွင်ႇၸႂ်ႈ ၼႆႉ ၵူၼ်းႁွင်ႉၵႂၢမ်းလႅၵ်ႈၵႂႃႇ သမ်ႉၶိုၼ်ႈမႃး ၼေႃႈ သမ်ႉပဵၼ်ၵူၼ်းၸၢႆးၶိုၼ်ႈမႃး ၸၢႆးမၢဝ်ႇႁၢင်ႈလီ ၶိုၼ်ႈမႃး မႃးယိပ်းယၢင်ႇၼႆႉ မၢဝ်ႇသုင်ၶႃႈ ၼႆႉ ပေႃးၸိူင်ႉၼႆ ၵူၼ်းၸၢႆးၽၢႆႇလင်ၼႆႉ သမ်ႉပေႃးဢူၺ်ၶိုၼ်း ပေႃးႁွင်ႉၶိုၼ်း လူဝ်ႇ ၽူႈယိင်းၽူႈယႃႈ သၢဝ်ဢွၼ်ႇသၢဝ်ယိင်း သၢဝ်လူင် မႄႈႁၢင်ႈ မႄႈဢိူဝ်ႈ မႄႈမၢႆႈၼႃႇ ဢႃႇယူႇၼႃႇ တွပ်ႇၶိုၼ်းႁႅင်းယႂ်ႇလႄႈ သဵင်ၶဝ်ၸၼ်ၵၼ်လႄႈ ၼေႃႈ ၸၼ်ၼႃႇ သဵင်ဢီးဢွၼ်ႇၼႆႉၵေႃႈ ၸၼ်ၸဝ်ႈသၢင်ႇၵေႃႈ ၶဝ်ၵၼ်ၼၼ်ႉၶိုၼ်းၼႃႇ ပေႃးတူၺ်းပွႆးၼႆႉ ၶႂ်ႈၶူဝ်ၼႃႇ ယၢင်ႇၽူႈၵူၼ်းႁွင်ႉၵႂၢမ်းမႃးၼႆႉ ယူႇယူႇမႃး သမ်ႉယုၵ်ႉမိုဝ်းၶဝ်ၼႆႉၼႆလႄႈ ၼေႃႈ ဢၼ်ၸိူင်ႉႁိုဝ် ပေႃးၶဝ်ႁွင်ႉၵႂၢမ်း ၶႂ်ႈပိူၼ်ႈပၼ်ႁႅင်းၶဝ် ၶဝ်ဝႃႈ သဵင် ပၼ်ၼႆႉ မႄႈထဝ်ႈၵေႃႈ ယူႇၶၢင်ႈၸဝ်ႈ ႁူဢမ်ႇလီ ၸဝ်ႈသြႃႇ မၼ်းဝႃႈၼႆႉ ၵမ်းဝႃႈၸိူင်ႉၼႆ တိၵ်းတိၵ်းၼႆႉ မႄႈၼၢင်းယိင်းဝႃႈႁိုဝ်လႃႇ ၶႃႈယိင်းၼႃႇ ယွၼ်းငိုၼ်းပိူၼ်ႈႁိုဝ် မႄႈၼၢင်းယိင်းၸိူင်ႉႁိုဝ် ႁၢင်ႈဝႃႈ 4000 4000 ဢဝ်ၵႂႃႇၸႂ်ႉၼႃႇ ဝႃႈ 4000 4000 ဝႆႉၼေႃႈ။ မၢင်ၵေႃႉႁွင်ႉၵႂၢမ်း ဢမ်ႇၸႂ်ႈ သမ်ႉမႃးၸိူင်ႉႁိုဝ် ပေႃးႁွင်ႉၵႂၢမ်းမႃး ၶႂ်ႈပိူၼ်ႈပၼ်ႁႅင်း မိုဝ်း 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 ဝႃႈၸိူင်ႉၼႆ ၵူၼ်းႁွင်ႉၵႂၢမ်းပၼ်မႃးၼႆ ၸွင်ႇၸႂ်ႈ။ ပေႃးဝႃႈ မိုဝ်း မိုဝ်းၼႆ မၼ်းၵေႃႈယုၵ်ႉမိုဝ်းၼႆ ၵူၼ်းဢၼ်တူၺ်းၵေႃႈယုၵ်ႉမိုဝ်းႁေ ဢဝ်မူၼ်ႈဢဝ်ၼမ်ႉၸႂ်ၵၼ်ၼႆၼႆႉ ပေႃးမၼ်းဝႃႈ ၵေႃႈဝႃႈ မိုဝ်း မိုဝ်းၼႆ ဢၼ်ထွမ်ႇၵႂၢမ်း မီးၽၢႆႇၶၢင်ႈၸဝ်ႈ ပဵၼ်ၵူၼ်းမဝ်းလဝ်ႈသွင်ၵေႃႉ ၶႃႈယိင်းဢၢႆဝႃႈ မိုဝ်း မိုဝ်း မိုဝ်းၼႆ ဢၢႆသွင်ၵေႃႉဝႃႈၸိူင်ႉၼႆ မႂ်းဢမ်ႇၶႂ်ႈလႆႈပႃးတီႈၼႆႈ။ ဢေႃႈ ပေႃးတူၺ်းၵေႃႈၼႆႉ ပေႃးယူႇၽၢႆႇၼႃႈတူၺ်း ဢမ်ႇပေႃးႁၼ်ၸေး၊ ပေႃးယူႇၽၢႆႇလင်တူၺ်း ႁၼ်ၸေးၸႃႉ ၼေႃႈ၊ ယူႇၽၢႆႇလင်တူၺ်း ႁၼ်ၸေး။ သဵင်ဢၼ်ၸၼ်ၸႂ်ၵူၼ်းၸၢႆးပိူၼ်ႈၼႆႉ ပဵၼ်သဵင်ၽႂ်၊ ပဵၼ်သဵင်ၼၢင်းယိင်း။ ၸဝ်ႈသၢင်ႇဢွၼ်ႇပႃးၼႆႉၵေႃႈ ၵႂႃႇမူၼ်ႈယုမ်ႉမူၼ်ႈယွမ်ႇၼႆႉ ၶဝ်ႈၵႂႃႇ ၶဝ်ႈၵႂႃႇ ၵႂႃႇၽႅဝ်တီႈဢေး တိုၵ်ႉၽၼ်းၽိုၼ်းဝႆႉၼၼ်ႉ ၵိုင်ႉၵၢင်ႉၵႂႃႇမုတ်းဢွၵ်ႇယုင်းၵေႃႈ ၵႂႃႇႁၼ်ၵၼ်ၵမ်းလဵဝ်ယဝ်ႉ။ ၵူၼ်းၸၢႆးမၢဝ်ႇဢွၼ်ႇႁၢင်ႈလီ ၵူၼ်းယိင်းသၢဝ်ဢွၼ်ႇၵႂႃႇႁၼ်ၵၼ် ၼႂ်းထိူၼ်ႇႁၢင်ႈၵူၺ်းၶႃသွင်ၵေႃႉၼႆႉတႄႉၵေႃႈ တေၸၢင်ႈဝႃႈၵၼ်ၼေႃႈ။ ၶႃၵေႃႈတေလႆႈမီးပၢၼ်ဢွၼ်တေႃႇၵၼ်ယူႇ တေဝႃႈၸိူင်ႉ သၸၢင်ႇတႃႇသႅင်ယၢမ်းဝၢင်း ဢွင်ႇၸေႇယတု ဢွင်ႇၸေႇယတု ဢမ်ႇတေႃႇဝႃႈၼႆ ပဵၼ်ၸူႉၵၼ်ၼႆႉ ၶိုၵ်ႉၵၼ်ၼႆႉ ၶိုၵ်ႉၵၼ်ၼႃႇ။ ၶႃၵေႃႈႁၵ်ႉၵၼ်ၼႆႉ ၵမ်းလဵဝ်ၵေႃႈ ၵွတ်ႇၵၼ် ၵဵဝ်ႇၵၼ် ၵဝ်းၵၼ်ၼႆႉ ၸဝ်ႈသၢင်ႇၼၼ်ႉၵေႃႈ မၼ်းၸိုဝ်ႈၸဝ်ႈသိၼ်မၼ်းၼေႃႈ ၵေႃႈပဵၼ်ၸဝ်ႈသၼ်မိၼ်ၼႆႉဢေႃႈ။ သိၼ်ႁူင်ႇဢေႃႈၼႃႇ။ ဝႆႉၼႃႇ ၵေႃႈမၼ်းထိုင်ပွၵ်ႈမႃးၸူးလုင်းမုၼ်ၶဝ် လုင်းမုၼ်ၶဝ်လၢမ်းတူၺ်း သဵင်ဢီးဢွၼ်ႇၼႆႉၵေႃႈ ယဵၼ်ၵႂႃႇတၢင်းႁိုင်၊ သဵင်ၸဝ်ႈသၢင်ႇၼႆႉၵေႃႈ ၵႂႃႇႁၢႆၵႂႃႇတၢင်းႁိုင် မၼ်းယွၵ်ႇ ဝႃႈၸိူင်ႉၼႆဝႃႈ။ ဝၼ်းၼႆႉၵေႃႈ လုင်းမုၼ်ၶႃႈ ၵႂႃႇသိုပ်ႇၶၢဝ်းတၢင်း လုင်းမုၼ်ၶဝ် ဢမ်ႇသိုပ်ႇ ႁဵတ်းသင်ၶႃႈလႃႇၼႆ။ သင်ႇယွၵ်ႇ သင်ႇသၼိတ်ႉ ၼႆဝႃႈ။ မႂ်းၵူၼ်းမိူၵ်ႈမႂ်းၼႆႉ လုင်းပုၼ်ၶႃႈႁဝ်းမိူဝ်ႈ ၵဝ်ၼႆႉပဵၼ်ၵူၼ်းတႃမွတ်ႇသေတႃႉၵေႃႈ ယၢင်ႈတိၼ်ၵဝ်ၼႆႉ ယၢင်ႈၸွမ်းၵူၼ်းမိူၵ်ႈၵူၺ်း ဝႃႈၸိူင်ႉၼႆဝႃႈ။ ၼိုင်ႈယၢင်ႈဢဝ်ၵေႃႈ ဢမ်ႇႁၢင်ႈယၢင်ႈၼႆဝႃႈ။ လုင်းပုၼ်ၶႃႈ ၶႃႈတွင်းပၢၼ်ႇၶႃႈ ၶႃႈၵေႃႈဢမ်ႇၸႂ်ႈၸဝ်ႈသၢင်ႇၼေႃႈ။ တီႈၸိုင်ဝႃႈ တေမႃးပၢင်းလုင်းပုၼ်ႁဝ်းၼႆႉ ၶႃႈၵေႃႈဢမ်ႇၸႂ်ႈလုင်းၸဝ်ႈသၢင်ႇ။ ၵူဝ်ၺႃးၽေးလႄႈ ၶႃႈၵေႃႈဝဵၼ်းဝႆႉသၢင်ႇၵၢၼ်းမႃးၵူၺ်း။ တေႃႈလဵဝ်ၼႆႉ ၶႃႈၵေႃႈဢမ်ႇၼုင်ႈသၢင်ႇၵၢၼ်းယဝ်ႉ၊ ၶႃႈၵေႃႈၼုင်ႈၶူဝ်းၵူၼ်းႁိူၼ်းၶိုၼ်းဢဝ်ၶႃႈဢေႃႈ။ လုင်းပုၼ် ၶႃႈမီးပုၼ်ႈၽွၼ်း ၸင်ႇမႃးသူင်ႇလုင်းပုၼ်ႁဝ်း ၽႅဝ်မိူင်းသႃႇဝတ်ႉထိ ပေႃးပၼ်ပုၼ်ႈၽွၼ်းမႃး ၶႃႈတေလႆႈဢဝ်လုင်းပုၼ်ႁဝ်းမိူဝ်းၶႃႈ မႃးမိူဝ်း။ တေႃႈမႃးၼုင်ႈသၢင်ႇၵၢၼ်းၼႆႉ မႄႈႁႃႉ ႁဵတ်းႁႃႉ ႁဵတ်းပိူင်ၼႆႉ ၼုင်ႈၶူဝ်းၵူၼ်းႁိူၼ်းၶႅၼ်း မီးတီႈတိူဝ်းၼေႃႈ ႁႂ်ႈဝႃႈ မႃးတွင်းဝႆႉၼႃႇ။ ၵဝ်ၼႆႉပဵၼ်ၵူၼ်းတႃမွတ်ႇသေတႃႉၵေႃႈ ယၢင်ႈၸွမ်းၵူၼ်းမိူၵ်ႈ ၼိုင်ႈယၢင်ႈၵေႃႈ ၵဝ်တိုၼ်းဢမ်ႇယၢင်ႈဝႃႈ။ ၶေႃႈၵႂၢမ်းမၼ်းၸဝ်ႈၼႆႉ လီတေႃႇလိူဝ် ၶဝ်ႈၸႂ်ဢမ်ႇၸႂ်ႈ။ ႁဝ်းၵေႃႈယၢင်ႈၸွမ်းၵူၼ်းမိူၵ်ႈၼႆႉၵေႃႈ ယၢင်ႈတိၼ်ႁဝ်း ပဵၼ်ယၢင်ႈတိၼ်ဢၵုသူဝ်ႇ ယၢင်ႈတိၼ်မိူၵ်ႈလၢႆလၢႆ မိူဝ်ႈၼႆႉ ၼင်ႇထိုဝ်ဝႆႉလႄႈ တိုၵ်ႉသႅပ်ႇမၼ်းၸဝ်ႈသၢင်ႇၵေႃႈ သၢင်ႇထၢၵ်ႈမၼ်းၵေႃႈ လႆႈပၢႆႈၶဝ်ႈထိုင်ၶဝ်ႈၶိူဝ်းၵေႃႈ ၼၵ်းၼၵ်းၶိုၼ်း ပိုၼ်းမၼ်းႁၢႆၼမ်ႉႁၢႆသၢႆးပႅတ်ႈယဝ်ႉ။ ထိုင်မႂ်းၼႃႇ ၼႆႉ ပလၢင်ႇၶုၼ်ဢိၼ်းၼႆႉ ၵိူတ်ႇမႂ်ႇမႃးၼႆႉ ၼၼ်ႉလီၵႂႃႇ။ ၶုၼ်ဢိၼ်းၼႆႉ ၽၢၼ်ႁဵတ်းၵူၼ်းၵႂႃႇတႃႇပႆတၢင်းၼႆႉၵေႃႈ မႃးၸူးတီႈဢိၼ်းၸဝ်ႈသႅၼ်လူင်ၼၼ်ႉဢေႃႈ။ ၸဝ်ႈတေၵႂႃႇၼႂ်းၶႃႈၼႃႇၼႆႉ ၼႆႉ ႁဝ်းတေမိူဝ်းသၢဝ်းတီႈ ဢူဝ်ႈ ၸဝ်ႈသမ်ႉတႃမွတ်ႇ ဢမ်ႇႁဵတ်းၵၼ်ၼႃႇ မႃးၽႅဝ်ၵၼ်ၼႆႉ လၢၼ်ႁႃးၵွင်ႉ ႁဵတ်းၸဝ်ႈသၢင်ႇဢိၼ်းမႃး ပဵၼ်သၼ်မိၼ်ႁႃးၵေႃႈ လိုပ်ႈပႅတ်ႈယဝ်ႉၼႆဝႃႈ။ ႁဝ်းတေမိူဝ်းသၢဝ်းတီႈၼႆႉၼႆႉ မိူဝ်ႈလႂ်ၵႂႃႇလႂ်ၸၢႆးၼႆႉ ၶႃႈၵေႃႈတေမိူဝ်းသၢဝ်းတီႈဢေႃႈ။ ပေႃးၼႆ သင်ႇထုၵ်ႇၵေႃႈၼႃႇၼေႃႈ ဢေႃႈ ထုၵ်ႇၶႃႈၸဝ်ႈ ၶႃႈတေမိူဝ်းသူင်ႇၶႃႈ ၵူႈၶၢဝ်းတၢင်းမိူဝ်းၸိူင်ႉၼႆဢၢႆႈ မႅင်ၶႃႈ ၶႃႈပဵၼ်ၵူၼ်းတေႃႇတူဝ် ၵူၺ်းဢမ်ႇမီးၵၢၼ်ႁၢင်ႈၶႃႈ တေမိူဝ်းသူင်ႇပၼ်ၸဝ်ႈ ထိုင်မိူင်းသႃႇဝတ်ႉထိ။ ဝၼ်းၼႆႉၵေႃႈ မၼ်းဢၢတ်ႇပဵၼ်ၵူၼ်းလီမႃး ၸႂ်ဢီးပၢႆၶွၼ်ႉတဝ်ႉၵေႃႈလႆႈၼႆႉ ၸုင်ၵၼ်ၼႆႉမိူဝ်းၵႂႃႇ ထိုင်မႃးတၢင်းၶမ်ႈ ၽႅဝ်ၵႂႃႇၵျွင်းသေႇတူႇၼေႃႈ။ ၸဝ်ႈၶႃႈ ၽႅဝ်တီႈၵျွင်းသေႇတူႇၼေႃႈၶႃႈဢေႃႈ။ ဢမ်ႇၸႂ်ႈယူဝ်ႉ တၵႃႇဢိူၺ်း ဢမ်ႇၸႂ်ႈယူဝ်ႉ။ မိူဝ်ႈႁဝ်းၵႂႃႇၼၼ်ႉ ႁဝ်းလႆႈၵႂႃႇ 2 လိူၼ်ဝႃႈ။ ၵႂႃႇလၢႆလိူၼ်။ ၼႂ်းမိူဝ်ႈဢွၼ်ၵႂႃႇမႃးၼႆႉ ယင်းမီးႁၢင်ႈဝၼ်းၼႆႉ ပေႃးၽႅဝ်ၼႆႉ ဢမ်ႇၸႂ်ႈယူဝ်ႉ။ ၽႅဝ်မိူဝ်းၵျွင်းသေႇတူႇၼႆႉ ၸႂ်ႈၶႃႈဢေႃႈ ၸႂ်ႈၶႃႈ ၶႃႈပဵၼ်ၵူၼ်းႁူႉတၢင်းလတ်းဢိူဝ်ႈၼႆဝႃႈ။ ၶုၼ်ဢိၼ်းၵေႃႈ လၢတ်ႈသိုဝ်ႈၵေႃႈ ၸွင်ႇလႆႈလၢတ်ႈသိုဝ်ႈ။ ၵေႃႈပဵၼ်ၶုၼ်ဢိၼ်းဢိူဝ်ႈ ၵေႃႈပဵၼ်ၶုၼ်သၵျႃးဢိူဝ်ႈၼႆ ၶုၼ်သၵျႃးၼႆႉ မၼ်းၸွင်ႇလၢတ်ႈႁဵတ်းၵေႃႈ ၸွင်ႇလၢတ်ႈ။ မီးၽီမၼုတ်ႉတုၵ်ႉတၵ်ႉၼႆႉ ၵေႃႈမႃးၶဝ်ႈၵူၼ်းသၼ်ႇတူၺ်းတူၺ်း ၵေႃႈပဵၼ်ၶုၼ်ဢိၼ်းဢိူဝ်ႈ ၵေႃႈပဵၼ်ၶုၼ်သၵျႃးဢိူဝ်ႈ ၵေႃႈပဵၼ်ၶုၼ်သၵျႃးလႄႈ ၵေႃႈၽႅဝ်ၵိၼ်ၼမ်ႉလဵင်ႉဝၢၼ်ၵေႃႈ ၵေႃႈပဵၼ်ၽီတႄႉတႄႉဝႃႈဝႃႈ မၼ်းဢၼ်ၼႆႉမႃးၶဝ်ႈၵူၼ်း မၼ်းပဵၼ်ၽီမၼုတ်ႉတုၵ်ႉတၵ်ႉ ၸိူဝ်းၼႆႉ မႃးၽၢင်ၼႆႉၶဝ် မႃးပႅတ်ႈမႃးၼႆႉၼႃႇ ပဵၼ်ၶုၼ်ၼၼ်ႉၶုၼ်ၼၼ်ႉၼႆႉ ၽီၶူင်းၼိူဝ် သင်သင်ၸိူဝ်းၼႆႉၵူၺ်း။ ၶုၼ်ဢိၼ်းၼႆႉ ၶႃႈပဵၼ်ၶုၼ်ဢိၼ်းၼႆႉ မၼ်းမႃး ၶႃႈပဵၼ်ၵူၼ်းႁူႉတၢင်းလတ်းဢေႃႈ။ ပေႃးၼႆၵေႃႈ ၵႂႃႇသူင်ႇဝႆႉတီႈၽြႃးပဵၼ်ၸဝ်ႈ ၵႂႃႇသူင်ႇထိုင်တီႈၽြႃးပဵၼ်ၸဝ်ႈ ၵႂႃႇဝႆႈသႃၽြႃးပဵၼ်ၸဝ်ႈဢေႃႈ။ လၢတ်ႈတီႈလွင်ႈတြႃး ၽြႃးပဵၼ်ၸဝ်ႈႁွင်ႉသႃႇထုဢေႃႈ။ ပၼ်မၼ်းယူႇတီႈယူႇႁင်းၵူၺ်းမၼ်းၶေႃႈၶေႃႈ ပေႃးမႃးတီႈၵျွင်းသေႇတေႇပုၼ်ႇၵေႃႈ ပိူၼ်ႈၵေႃႈမိူဝ်းၵၼ်ႇတေႃးၽြႃးပဵၼ်ၸဝ်ႈ မိူဝ်းၵၼ်ႇတေႃးၸဝ်ႈသႃႇရိပုတ်ႉတရႃႇ ၵၼ်ႇတေႃးၸဝ်ႈမွၵ်ႉၵလၢၼ်ႇ ၵၼ်ႇတေႃးၸဝ်ႈမႁႃႇၵတ်ႉသပ ၸဝ်ႈၸၵ်ႉၵုပႃႇလမထေႇၵေႃႈ ၸိုဝ်ႈသဵင်ယႂ်ႇ ပိူၼ်ႈဝႃႈ ႁႃး ၵႂႃႇၵၼ်ႇတေႃးပႃး ၸဝ်ႈၸၵ်ႉၵုပႃႇလမထေႇ ပိူၼ်ႈၸဝ်ႈၼႆႉ ယိူၼ်ႉၵၼ်လႆႈတႄႉ မၢၵ်ႇတႃပေႃးတႅၵ်ႇလႅဝ် ဢမ်ႇၽႃႈတြႃးႁႂ်ႈၸဝ်ႈ ၸဝ်ႈပေႃးလႆႈပဵၼ်ရႁၼ်းတႃႇၵႂႃႇၼႆ ၵူႈမုၼ်ငၢႆႈငၢႆႈ ၸင်ႇၵၼ်ႇတေႃးမၼ်းၸဝ်ႈပႃး။ ထိုင်ဝၼ်းၼိုင်ႈၼႆႉ မုၼ်ၸၢင်းဢွၼ်ႇၶဝ် ၸုမ်းၼိုင်ႈၼႆႉ တေမႃးၵၼ်ႇတေႃး ၸဝ်ႈၸၵ်ႉၵုပႃႇလမထေႇၼႆႉ မႃးႁၼ်တီႈမၼ်းၸဝ်ႈပႆၽၢႆႇသၢင်းၵႅၼ်ႇ မၼ်းယဵပ်ႇၺႃးမူင်ႈမႅင်းတၢႆ ပေႃးၽႅပ်ႉဢႅပ်ႉပႅပ်ႉဢႃႈ ၼၼ်ႉမၼ်းၼႃႇဝႃႈ ယဵပ်ႇၺႃးမူတ်းဢွၼ်ႇသင်မၼ်းၼႆႉ ၸဝ်ႈၼႆႉ ပၢႆႈသလိူဝ်တႃမွတ်ႇ သမ်ႉပႆႁႂ်ႈယဵပ်ႇၺႃး မူင်ႈမူင်ႈမႅင်းမႅင်းတၢႆ ပေႃးပဵၼ်ၶႅပ်းၼႆ ဢၵုသူဝ်ႇၼႆႉ ၵွင်ႁူဝ်မၼ်းမူတ်းယဝ်ႉ ဝႃႈၸိူင်ႉၼႆ တီႈၸဝ်ႈ ယႃႇႁၢၼ်းၸိူင်ႉၼႆ မႁၢၼ်းၸိူင်ႉမိူဝ်ႈလႃႈ ထိုင်ၽြႃးပဵၼ်ၸဝ်ႈၶႃႈ ၸဝ်ႈၸၵ်ႉၵုပႃႇလမထေႇ ပၢႆႈသလိူဝ်တႃမွတ်ႇယဝ်ႉ သမ်ႉၵႆႉပႆ ပိူၼ်ႈႁဵတ်းပၼ်တီႈပႆၼၼ်ႉၼႃႇၼေႃႈ၊ ႁဵတ်းပၼ်ၸိူဝ်ႉပၼ်သင်ဢၼ်ၼႆႉ မၼ်းၸဝ်ႈပႆ သၢင်ႈၵႅၼ်ႇဢဝ်ပႆယူႇလီ။ မၼ်းၼွၼ်းဢဝ်လူင်း တီႈၸိုင်မၼ်းၸဝ်ႈဝႆႉ ဢထိထၢၼ်ႇဝႆႉ မၼ်းၼွၼ်းဢဝ် တိုဝ်းၵမ်ၵႂႃႇ တေႃႇပေႃးဢဝ်ၼိပ်ႉပၢၼ်ႇ ႁဵတ်းၼႆ မၼ်းလႆႈတၢင်းၽိတ်းဢၵုသူဝ်ႇၼႆႉ ၵွင်ႁူဝ်မူတ်းယဝ်ႉ ယဵပ်ႇယမ်မူင်ႈမႅင်းတၢႆ။ ၽြႃးပဵၼ်ၸဝ်ႈ ရႁၢၼ်းၶဝ် သူႇပေဝႃႈၽိတ်းၸိူင်ႉၼၼ်။ လုၵ်ႈႁၵ်ႉတပႄးၵဝ် ၸၵ်ႉၶုပႃႇရမတီႇၼႆႉ မၼ်းပဵၼ်ရႁၼ်းတႃႇယဝ်ႉ။ ရႁၼ်းတႃႇမၼ်းၼၼ်ႉ တႃႇတေၶႂ်ႈဢဝ်ပိူၼ်ႈတၢႆၼႆႉ မၼ်းမီး၊ ၸႂ်ၶႂ်ႈဢဝ်ပိူၼ်ႈတၢႆၼႆႉ ၸွင်ႇမီး။ မီး။ မၼ်းၸွင်ႇယဵပ်ႇၺႃးၼၼ်ႉၼႃႇ မၼ်းႁူႉ မၼ်းယဵပ်ႇၺႃးၵူၺ်း မွၵ်ႈမႅင်းၵေႃႈ တေပဵၼ်ဝူတ်ႈဝဵၼ်းၶဝ်ႁၢင်ႈၶဝ်။ ၸဝ်ႈၶႃႈ ပုၵ်ႉၵူဝ်ႇတေမႃးပဵၼ်ရႁၼ်းတႃႇၼႆႉ ႁဵတ်းသင်လႄႈမႃးပဵၼ်တႃမွတ်ႇၶႃႈၼႆ ထၢမ်ၸိူင်ႉၼႆ။ ၽြႃးပဵၼ်ၸဝ်ႈဝႃႈ မၼ်းမီးလွင်ႈတၢင်းမၼ်း ၸၢတ်ႈၵွၼ်ႇမၼ်းလင် ၸၵ်ႉၶုပႃႇရမတီႇၼႆႉ မၼ်းပဵၼ်မေႃယႃလူင်ၵေႃႉၼိုင်ႈ ၵတ်ႉၶႅၼ်ႇၼႃႇ။ ၶိုၼ်းၼိုင်ႈဝၼ်းၼိုင်ႈမႃး မႄႈႁိူၼ်းၵေႃႉၼိုင်ႈၼႆႉ သမ်ႉပဵၼ်တႃၸဵပ်းဢေႇ မႃးၸူးမၼ်းယႃ။ မေႃယႃၵေႃႈ မႃးလႄႇပၼ်ၵဝ်ၵႃႈယႃၸိူင်ႉႁိုဝ် မၼ်းဝႃႈ ၶႃႈတေဢမ်ႇမီးငိုၼ်း ပေႃးသြႃႇဢဝ်ယႃပၼ်တႃၸဵပ်းၶႃႈၶႅၼ်းၼႆ တေႃႈလဵဝ်ၼႆႉ ၶႃႈတုၵ်ႉၶၼႃႇ ၼွၼ်းၵေႃႈဢမ်ႇလႆႈ တႃၸဵပ်းတႃၶိုၼ်ႈၼႆ ပေႃးသြႃႇဢဝ်ယႃပၼ်ၶႅၼ်းၼႆလႄႈ ႁဝ်းၶႃႈတင်းႁိူၼ်း တေမႃးၶၢမ်ႇႁဵတ်းၶႃႈသြႃႇဢဝ် တေႃႇၸူဝ်ႈ ဝႃႈၸိူင်ႉၼႆဝႃႈ တေမႃးၶၢမ်ႇႁဵတ်းၶႃႈ။ မၼ်းတွင်းၵႂၢမ်းမၼ်းၼႆၼၼ်ႉၼႃႇ ႁဝ်းၶႃႈ ပေႃးယႃပၼ် ဢီႈယႃ မိူဝ်ႈၶႃႈတႃမၼ်းၵၢင်ၶိုၼ်းလႄႈ ၼွၼ်းၼႆၶႃႈ ပေႃးတိုၼ်ႇမိူင်းလႅင်းမႃးၵေႃႈႁၢႆဢႃႈ။ ၸူမ်းၶႃႈသြႃႇ ၶွင်မိူဝ်ႈၶႃႈတူၺ်းတႄႉၵၼ်ၼႆ မိူင်းလႅင်းမႃး တႃၸဵပ်းမၼ်းၼၢင်းၼႆႉႁၢႆၵႂႃႇ။ ဝူၼ်ႉဢႃႈဝူၼ်ႉမႃး သမ်ႉၵူဝ်လႆႈပဵၼ်ၶႃႈဝႃႈၼႆ။ ၵူဝ်လႆႈပဵၼ်ၼင်ႇ ၵူဝ်လႆႈပဵၼ်ၶႃႈၼႆ ဢမ်ႇၸႂ်ႈႁိုဝ်။ ပေႃးပဵၼ်ၶႃႈၵေႃႈၼႆ ပိူၼ်ႈႁႅမ်ၵေႃႈ တေလႆႈၶၢမ်ႇပိူၼ်ႈၶႃႈ ပိူၼ်ႈလႃႇၵေႃႈ ဢမ်ႇလႆႈတွပ်ႇၶိုၼ်း။ ဢေႃႈ သင်ဝႃႈ တေႃႇၵေႃႉလဵဝ်ၶႅၼ်းၼႆႉ ၵႃႈဝႃႈ လုၵ်ႈလၢင်းတင်းသဵင်ႈၼႆႉ တေပဵၼ်ၶႃႈၼႆ မၼ်းၸိုဝ်ႈလၢႆးမၼ်း ပဵၼ်ဝႃႈ လူဝ်ႇပႅတ်ႉလူဝ်ႇလႅၼ်ဢီးလႃႈမႃး ၼႆဝႃႈ။ ၵႂၢမ်းတႆးဝႃႈ ၸိူင်ႉလႅၼ်ၶုၼ်လႆႈၶႅမ်ႉသႃႇၼႆႉ လႅၼ်သြႃႇၼႃႇ လႅၼ်သြႃႇ တူၵ်းငရၢႆး တူၵ်းငရၢႆး မၼ်းဝႃႈလႆႈတုၵ်ႉၶၼႆႉ တူၵ်းငရၢႆး မၼ်းၵေႃႈတူၵ်းၸႂ်ၼႂ်းမေႃႈငရၢႆးၼၼ်ႉ ၸိုဝ်ႈလႆႈတုၵ်ႉၶ လႅၼ်သြႃႇၼႆႉ လႆႈတုၵ်ႉၶ။ ၼၢႆးၼၼ်ႉၵေႃႈ ၵႂႃႇၶိုၼ်းတီႈမေႃယႃ ပဵၼ်ႁိုဝ်မႃးတႃႇမႂ်းဢိတ်းၼႃႇ။ ဢေႃႈ တိုၵ်ႉတိုၵ်ႉ ဢႅတ်ႉဢႅတ်ႉ ဢေႃႈ ၼႆဝႃႈ။ ဢီႈၼႆႉ မၼ်းၵူဝ်လႆႈႁဵတ်းၶႃႈၵေႃႈၼႆ မၼ်းႁူႉၼမ်မႃးၵႂႃႇၼႆ မၢႆၸႂ်မႂ်း ၶိင်းသႅင်မႃးလႄႈ။ ပဵၼ်ႁႅင်းၶမ်ႈၸူင်မႃးၵေႃႈ လႆႈပၼ်မႃး ဢီႈယႃႈႁၢႆႁၢႆၼႃႇ။ ဢေႃႈၶႃႈ ၸူမ်းၶႃႈ။ ၶိင်းသႅင်ၵႂႃႇႁူၼ် ဢီႈယႃႈၽျေႃႇ ဢီႈယႃႈပၼ် ၼၢႆးၼၼ်ႉမိူဝ်ႈ ဢီႈယႃႈၼႆႉ ဢီႈယႃႈတႃမွတ်ႇ ဢီႈယႃႈ ၸႂ်လမ်မၼ်းၼႃႇၼေႃႈ မၼ်းႁဵတ်းၸွမ်းၵႂၢမ်းမိူဝ်ႈဝႃးၼၼ်ႉ ၽူႈၼမ်းမႃးလႄႈ ပၼ်ယႃႈတႃမွတ်ႇမိူဝ်ႈ ၼၢႆးၵေႃႈ မိူဝ်ႈၶၢတ်ႈတူၺ်းတႄႉ ၵၢင်ၶိုၼ်း တိူဝ်ႉတိူဝ်ႉမႆႈမႆႈ ဢဝ်တႃမၼ်းမွတ်ႇပႅတ်ႈတင်းသွင်ၶွၼ်ႇလႄႈ လႅၼ်ၶုၼ် လႄႈ ၶႅမ်ႉသႃႇ လႅၼ်သြႃႇ တူၵ်းဢႃႈ တူၵ်းဢႃႈၼႆႉ ပေႃးလႅၼ်သြႃႇၼႆႉ တူၵ်းဢႃႈၼႆႉ တုၵ်ႉၶၼႆႉလႄႈ ၼႆႉၼႆႉ တႃမွတ်ႇၵႂႃႇ ၸွင်ႇတုၵ်ႉၶ။ မီးပွၵ်ႈ မိူဝ်ႈၽီပၢင်တြႃး တီႈမုၼ်ၸေႊ ၵွၼ်ႇၼုမ်ႇၼႆႉ မႃးၶဝ်ႈတြႃး ၵွၼ်ႇမၢဝ်ႇ ၶႃႁူၵ်းၵေႃႉ ဢူႈမႄႈၵေႃႈ ၸႂ်ႉမႃးၶဝ်ႈ ႁိုဝ်လႄႈ မႃးၶဝ်ႈ ဢမ်ႇပေႃးၶႂ်ႈႁဵတ်းၵၢၼ်တြႃးတႄႉတႄႉ။ ပေႃးထိုင်ၶၢဝ်းပိူၼ်ႈတွႆႇ ၶိုၼ်ႈၵႂႃႇၼင်ႈတြႃးၼႆႉၵေႃႈ ဢမ်ႇၶိုၼ်ႈ ၼွၼ်း ႁဵတ်းၵိၼ်ၼွၼ်း လပ်းပႅတ်ႈလႄႈ လၢႆလၢႆဝၼ်းၼႆႉ တူၺ်းၶဝ်မႃး တီႈယူႇၶဝ်ပဝ်ႇ ႁႂ်ႈၸဝ်ႈၶိုၼ်ႈမိူဝ်းႁႃၶဝ် တိုၵ်ႉၼွၼ်းၶူတ်းဝႆႉၸဝ်ႈ တၼ်းၸွင်ႇၵမ်ၶဝ် ႁိူၺ်း လုၵ်ႉဝႆႉ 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 ၸိူင်ႉၼႆ ပိူၼ်ႈတွႆႇၶိုၼ်ႈၵျွင်းဢၼ်ၼႆႉ ၶဝ်ႈၼင်ႈတြႃး မိူဝ်းၼင်ႈၼႆႉ ၵမ်ႈၽွင်ႈၵေႃႈ ၵူဝ်ၵေႃႈ ၼႅတ်ႈလူင်းမိူဝ်းႁႃၶဝ်ႈ ၶဝ်ၼွၼ်း ၼွၼ်းတိုၼ်ႇၶဝ်ႈဢႃႈ ၼွၼ်းတိုၼ်ႇ တိုၼ်ႇဢဝ်ၵႂႃႇတီႈလဵဝ် တိုၵ်ႉၶိုၼ်းလူး ၼႅတ်ႈလူင်းၵႂႃႇ ၼင်ႈတြႃး မီးလုၵ်ႈဢွၼ်ႇၵေႃႉ ပူၵ်းလုၵ်ႈလူၺ်ႈ လႄႈၵေႃႈ ၼင်ႈတြႃးၶဝ်ႈ ယင်းၼင်ႈတြႃးငၢႆႈငၢႆႈ ယႃႇပေႁဵတ်းၸိူင်ႉၼႆ မၼ်းမႃးလဵၼ်ႈၸဝ်ႈႁဝ်းၵေႃႈ ၸဝ်ႈၵမ်ႇၽူႈၵေႃႈ မၼ်းမႃး ၶႃႈတေပဵၼ်တွင်ႉ ပေႃးလီၶႃႈ ၸိူဝ်းၶႃႈတွင်ႉဢေႃႈ ၼႆဝႃႈ။ မႃးၵိၼ်ၽိတ်းယၢင်ႇလႃႇ ဢမ်ႇႁူႉၶႃႈ ၼႆဝႃႈ။ တွင်ႉၼႆႉ ဢိဝ်ႈဢိဝ်ႈၼွင်ႇၼွင်ႇဢေႃႈ ပဵၼ်တွင်ႉႁေႈဢေႃႈ ၼႆ။ မၼ်းႁေႈ မၼ်းလဵၼ်ႈတႄႉ တွင်ႉႁေႈ မၼ်းၸၢင်ႈၸၢမ်းလူးလႄႈၼေႃႈ။ ပေႃးတွင်ႉႁေႈၵေႃႈ ႁႃၵိၼ်ဢီႈယႃႈၵေႇသင်ၼႆၼႃႇ ဢေႃႈၶႃႈ။ ႁဵတ်းၼၼ်ၼႆၵေႃႈ ဝႃႈထိုင်မႃး ဝၢႆးဝၼ်းမႃး ဢၢႆႈဢဝ်ၸိူဝ်းၼၼ်ႉလႄႈ ႁႃႈႁူၵ်းၵေႃႉလႄႈ လႆႈမိူဝ်းၼင်ႈ မၼ်းၼင်ႈၵႂႃႇၼင်ႈ ႁႄႉ ယုမ်ႉပႅတ်ႈႁဝ်းလႄႈ ႁဝ်းလဵၼ်ႈၸဝ်ႈသြႃႇလႄႈ ႁဝ်းလႄႈ ဝႃႈၸၢင်ႈမႃးယဝ်ႉ လႆႈၵႂႃႇၼင်ႈဢီးသီး ၼႆဝႃႈ။ ထိုင်မႃးၵၢင်ၶိုၼ်းၼႆႉၼႃႇ ပီႁၢင်ႈၼႆႉ လႆႈလုၵ်ႉတင်းၶိုၼ်းဝႃႈ ဢဝ်မၼ်းပဵၼ် ဢဝ်မၼ်းပဵၼ်ထႅတ်ႈထႅတ်ႈလႄႈ ပဵၼ်ၼၼ် ထႅတ်ႈထႅတ်ႈမူႇဢူႈၼႆယဝ်ႉ။ ဢဝ်ပဵၼ်ထႅတ်ႈထႅတ်ႈ ထႅတ်ႈထႅတ်ႈလႄႈ ၶီႈလႆယူႇတင်းၶိုၼ်း တင်းၵေႃႈလႆႈလုၵ်ႉၵႂႃႇ တင်းၵေႃႈလႆႈလုၵ်ႉၵႂႃႇ ၵႂႃႇၽႆးလူင်တီႈၼႆႈ တၢင်ႇၵေႃႈလုၵ်ႉၵႂႃႇတီႈပိူၼ်ႈ ၵႃႈၼႆႉ မိူင်းလႅင်းမႃး လူင်းမႃးၸူးၸဝ်ႈ ၸဝ်ႈသြႃႇယွၼ်းၵၼ်တူဝ်ၶႃႈ လႆႈလဵၼ်ႈၸဝ်ႈသြႃႇၶႃႈ။ မိူဝ်ႈလႂ်ၶိုၼ်းပႆႇယၢင်ႇၼႆႉ လႅၼ်ၶုၼ် လႆႈၶႅမ်ႉသႃႇ တူၵ်းၼႆႉ မၢင်ၸိူဝ်းမႃးလႅၼ်ၼႆႉ ၶႂ်ႈမိူဝ်း တၵ်းသိုဝ်ႈသိုဝ်ႈ ၸိုင်ၶႂ်ႈမိူဝ်းႁေ လုၵ်ႈဢွၼ်ႇၵႃႈႁိူၼ်း ဝႆႉယူႇလီ ၶႂ်ႈၶႂ်ႈသႅင်ႇၼႃႇ ၽွမ်ႉမိူဝ်းႁိူၼ်း လုၵ်ႈဢွၼ်ႇၶဝ်ယူႇလီတႄႉ ယႃႇပေမႃးလႅၼ်သေ ၸွင်ႇၸႂ်ႈ တွင်းဝႆႉ ဝႆႉၼၼ်ၼႆၵေႃႈ ၼၢႆးၼၼ်ႉၵေႃႈ တႃမွတ်ႇၵႂႃႇႁေ ၽြႃးပဵၼ်ၸဝ်ႈ ၸဝ်ႈၸတုပႃႇလမထေႇၼႆႉ ၵွပ်ႈပိူဝ်ႈမၼ်းမီးၸႂ် ၶႂ်ႈႁဵတ်းႁႂ်ႈပိူၼ်ႈတႃမွတ်ႇ မၼ်းၵေႃႈလႆႈပဵၼ်ၽဝၵူၼ်းတႃမွတ်ႇမႃး ဢမ်ႇတႅမ်ႇ 100 ၸၢတ်ႈဝႆႉ လၢႆၸၢတ်ႈ ၼႆႉလႄႈ ပဵၼ်ၵမ်းလိုၼ်းသုတ်းယဝ်ႉ။ ၽြႃးပဵၼ်ၸဝ်ႈဝႃႈ မၼေႃး ပုပ်ႉပိင်ႇၵမႃႇ ထမ်ႇမႃႇ မၼေႃး သိက္ခာ မၼေႃးမယႃႇ မၼသႃႇ သေ ပႃႇသတိ ဝႃႇ ၵရောတိ ဝႃႇ တတေႃး ၼၼ်ႉ တုၵ်ႉၶမၼု တိသၵင်ႇ ဝႃႇ ဝႃႇ တေႃး ပတႄႇ တေႁဵတ်းဢဝ်ၼႂ်းသဵင်ႈဝႃႈ ၵႆႇဢဝ်ဝၸီႇၵမ်ႇ ဢၼ်ႁဵတ်းသၢင်ႈႁၢင်ႈပွင်ၸိူဝ်းၼၼ်ႉ ၸႂ်ၼႆႉ ဢွၼ်ႁူဝ်ထူဝ်းၼႃႈ ၸႂ်ၼႆႉဢွၼ်ႁဵတ်းဝႃႈ ယၢင်ႇဢွၼ်ႁဵတ်း ၸႂ်ၼႆႉပဵၼ်ပိူင်လူင်မၼ်းၼႃႇ ၸႂ်ၼႆႉပဵၼ်ႁူဝ်ၶႅင်လူင်မၼ်းဢေႃႈ။ လုၵ်ႉတီႈၸႂ်ၼၼ်ႉၼႆႉ ဢွၼ်ႁဵတ်းလွင်ႈလီ ပိူဝ်ႈၼၼ် ၶႅင်ၵေႃႈလႆႈ ၵဝ်တေႁၢမ်ႈႁႂ်ႈတႃမၼ်းမွတ်ႇၵွၼ်ႇ မိူင်းႁၢႆးၼႆႉ မႃးလႅၼ်ၵဝ် ၸႂ်မၼ်းဝႃႈတၢင်းၼိုင်ႈ ထၢင်ႇဝႃႈ ၼႆႉ ပေႃးၸႂ်မၼ်းဝႃႈၼႆၵေႃႈ ၵႃႇယၵမ်ႇမၼ်းလုၵ်ႉလႃႈ ၵဝ်တေဢဝ်ဢီႈယႃႈ ႁၢၵ်ႈဢီႈယႃႈတႃမွတ်ႇၼႆႉ ႁႂ်ႈမၼ်းမႃးလုၵ်ႉၼႆႉ မႃးၸွႆႈၵႃႇယၵမ်ႇ ၸွင်ႇပဵၼ် သူပ်းၵေႃႈလွင်ႈဝႃႈ မၼ်းဢဝ်မႃး ဝၸီႇၵမ်ႇ ၸွင်ႇပဵၼ် ၼၼ်ႉၼႃႇ ၸႂ်ၼႆႉဢွၼ်ႁဵတ်းဢၵုသူဝ်ႇၵေႃႈ မၼ်းၵေႃႈပဵၼ်ဢၵုသူဝ်ႇ ဢၵုသူဝ်ႇၼၼ်ႉ မၼ်းႁၢႆ မိူၼ်ၸိူင်ႉၼင်ႇ မၢၵ်ႇလေႃႉ ၵိင်ႈၸွမ်းႁွႆးတိၼ်ဝူဝ်း သွင်တူဝ်လၢၵ်ႈလေႃႉၼၼ်ႉၼႃႇ။ ပေႃးဝူဝ်းလၢၵ်ႈလေႃႉၼႆၵေႃႈ ႁွႆးတိၼ်ဝူဝ်းၼႆႉ တူၵ်းၼိူဝ်လိၼ်ၼၼ်ႉ တၢင်းဢၼ်ပဵၼ်ၵိပ်ႈပဵၼ်ၵိပ်ႈ ပဵၼ်ၵိုတ်းဝႆႉ ၼိူဝ်တၢင်းလိၼ်ၼၼ်ႉ မၢၵ်ႇလေႃႉလဵၵ်းၼႆႉ သမ်ႉၶိုတ်းၵႂႃႇၽၢႆႇလင်မၼ်းၼၼ်ႉ သမ်ႉၶိုတ်း ဢၵုသူဝ်ႇၼႆႉၵေႃႈ လမ်ၼႃႇၶိုတ်းၸိူင်ႉၼႆ ပေႃးမီးဝူတ်ႈဝဵၼ်းၼႆႉ ဝဵၼ်ႉလေႃႇၼႆ ၽြႃးပဵၼ်ၸဝ်ႈႁေႃး မၼေႃးပုပ်ႉပိင်ႇၵမႃႇ ထမ်ႇမႃႇၵႃႇထႃႇၼႆႉ ရႁၢၼ်းၶဝ်ၸဝ်ႈ တီႈၵျွင်းၸေႇတဝုၼ်ႇ 84,000 ၼႆႉၵေႃႈ လႆႈထူပ်းႁၼ်တြႃးထူးၵႂႃႇ ဝႃႈၸိူင်ႉၼႆ။ တြႃးႁဝ်းမိူဝ်ႈၼႆႉၼႆႉ ဢၼ်ႁဝ်းၶိုင်လီတွင်းတႄႉ ဢထိထၢၼ်ႇႁဝ်းလႆႈမီးဝႆႉၼၼ်ႉ ယႃႇပေႁူတ်း မိူၼ်ၸိူင်ႉၼင်ႇၵေႃႉတဝ်ႇ ၸႂ်ႈႁႃႉ။ တေလႆႈဝႆႉမိူၼ်ၸိူင်ႉၼင်ႇငႃးၸၢင်ႉဢႃႉ ပေႃးပဵၼ်မႃးယဝ်ႉ ၸင်ႇၶိုၼ်းႁူတ်းၶဝ်ႈ။ ၼႆႉ ႁဝ်းယေႃးၵီႇတေမႃးၼင်ႈတြႃး 1 မူင်းၼႆႉၵေႃႈ 1 မူင်းယူႇမိူၼ်ယဝ်ႉ။ ႁဝ်းတေယူႇ 7 ဝၼ်းၼႆႉၵေႃႈ ယႃႇပေႁူတ်း ၸွင်ႇၸႂ်ႈ။ ဢၼ်ၼႆႉ လူဝ်ႇဝႆႉဢထိထၢၼ်ႇမၼ်း မၼ်းထႅင်ႈၶေႃႈၼိုင်ႈတႄႉၵေႃႈ ၵႂၢမ်းႁဝ်းၼႆႉ ယႃႇပေလၢတ်ႈမူတ်း။ မိူၼ်ၸိူင်ႉၼၢႆးၼၼ်ႉ မၼ်းဝႃႈ ၵႂၢမ်းမၼ်းၼႆႉ ႁဝ်းတေႁဵတ်းၶႃႈသေ ႁဝ်းတေႃႇၸူးၼႆ ၵႂၢမ်းမၼ်းၼႆႉ လၢတ်ႈတိူဝ်ႉၵႂႃႇၵႃႈလိူဝ်။ ၵူၼ်းႁဝ်းၼႆႉ မီးၵႂၢမ်းၼႆႉ ယႃႇပေလၢတ်ႈမူတ်း။ မၢင်ၸိူဝ်းၼႆႉ ၵႆႉလႆႈလၢတ်ႈၵႂၢမ်းပူၼ်ႉသူပ်းၵႂႃႇ။ ထၢင်ႇဝႃႈ ၶဝ်ၸိူဝ်းၼႆႉ တေႁဵတ်းပဵၼ်ၸိူင်ႉၼၼ်တႄႉ ႁဝ်းလႆႈဢဝ်ၵေႃႉႁူဝ်ပႆလီလိူဝ်ၼႆ ၸိူင်ႉၼႆၵေႃႈ ယၢမ်ႈမီးၼႆ။ ပိူၼ်ႈလႆႈႁဵတ်းပဵၼ်ၵႂႃႇ ၶဝ်လႆႈဢဝ်ၵေႃႉႁူဝ်ပႆလီ။ မီးၵႂၢမ်း ယႃႇပေလၢတ်ႈမူတ်း။ မီးၵႂၢမ်း ယႃႇပေႁႅင်းၵေႃႈ ယႃႇပေလၢတ်ႈမူတ်း။ ႁဝ်းလူဝ်ႇယိူၼ်ႉဝႆႉ ၸဝ်ႈမႄႈၸဝ်ႈလႆႈသွၼ်ပၼ်ၵႂၢမ်းတွင်းၼႆႉ မၼ်းၵေႃႈဝႃႈၸွမ်းၼႆႉ မီးၵႂၢမ်းပေလၢတ်ႈမူတ်း။ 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 ယိူၼ်ႉႁႂ်ႈပဵၼ်တူတ်းပႅတ်ႈ။ ယိူၼ်ႉႁႂ်ႈပဵၼ်တူတ်းပႅတ်ႈ။ ႁၢင်ႈၸႃႉၼႆႉၵေႃႈ လူဝ်ႇတွင်းၶိုၼ်းမႃး ၼႆႉၼႆႉ ၵႂၢမ်းႁဝ်းသူပ်းႁဝ်းၼႆႉ ပေႃးလၢတ်ႈၵႂႃႇ ႁဝ်းမီးၼႂ်းၸႂ်ႁဝ်း ၵႃႈလၢတ်ႈပႅတ်ႈမူတ်းၼႆႉ မၼ်းၵေႃႈၸူၵ်ႉႁူၸႃႉၸႂ်ပိူၼ်ႈၼႃႇ။ ၸွင်ႇၸူၵ်ႉႁူပိူၼ်ႈၼႃႇ၊ ၸွင်ႇၵႂႃႇၸူၵ်ႉၸႂ်ပိူၼ်ႈၼႃႇ။ ၼၢမ်ၸူၵ်ႉႁဝ်းၼၼ်ႉ ၸဵပ်းမၼ်းၼႆႉ ယင်းမေႃၸၢင်ႈႁၢႆဢေႃႈ။ ၵႂၢမ်းၸူၵ်ႉသႂ်ႇမၢၵ်ႇႁူဝ်ၸႂ်ၼႆႉ ၸဵပ်းမၼ်းၼႆႉ မၢႆၵေႃႈ ဝူၼ်ႉမၼ်းလႃႈ ၸႂ်လမ်ၽိုတ်ႉၼႆ မိူဝ်ႈၼၼ်ႉၼႃႇ။ တႄႇဝႃႈ မီးၵႂၢမ်းပေလၢတ်ႈမူတ်း ႁဝ်းၶႂ်ႈလၢတ်ႈ ၵေႃႈၶူမ်လီလီလူး ၵေႃႈလႆႈလၢတ်ႈ ၵေႃႈလႆႈလၢတ်ႈ ယႃႇပေလၢတ်ႈ ယႃႇပေလၢတ်ႈ ဢိုၼ်ပႅတ်ႈတိၵ်းတိၵ်းလႄႈ လူမ်းမၼ်းတေဢွၵ်ႇမႃး ဢဝ်လႄႈလၢတ်ႈ ၶိုၼ်းၵႂႃႇၼၼ်ႉ ဢိုၼ်ပႅတ်ႈတိၵ်းတိၵ်း ဢိုၼ် ႁႂ်ႈလူမ်းဢၼ်ၼၼ်ႉတႄႉ လူမ်းဢၼ်ၼၼ်ႉလႄႈ လူမ်းၼႆႉ ယူႇပၼ်ဢွၵ်ႇတၢင်းၼိူဝ် ပၼ်ဢွၵ်ႇၵႂႃႇတၢင်းတႂ်ႈ ပေႃးဢွၵ်ႇၵႂႃႇတၢင်းတႂ်ႈ ပုပ်ႉၼႆႉ မဵၼ်ၵမ်းဝႆႉ ပိူၼ်ႈဝႃႈႁၼ် တူႇတူႇပႆႇတၢႆၵေႃႈ တူႇပိူၼ်ႈဝႃႈၼႆၵေႃႈ ပိူၼ်ႈၵေႃႈၽိတ်းၸႂ်။ ပေႃးလၢတ်ႈဢွၵ်ႇတီႈသူပ်းၼႆႉ ၵေႃႈဝႃႈႁႂ်ႈၸူၵ်ႉႁူဝ်ၸႃႉၸႂ်ပိူၼ်ႈၼႆ လႆႈတေႃႇၸူဝ်ႈသုတ်းပၢၼ်ၼႆႉ မၼ်းသႂ်ၵၼ်ၼေႃႈ မၼ်းလီၵၼ်လႄႈ။ တႄႇဝႃႈ မီးၵႂၢမ်းပေလၢတ်ႈမူတ်း ယိူၼ်ႉႁႂ်ႈပဵၼ်တူတ်းပႅတ်ႈ ၼၼ်ႉၼႃႇ။ ႁဝ်းၸင်ႇတေသင်ႇဢၼ်ၼႆႉ တေမီးလၢႆးမူတ်း ႁႂ်ႈလၵ်းၼႆၵေႃႈ ဢူတ်းဝႆႉ ယိူၼ်ႉဝႆႉ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ၼႂ်းတြႃးႁဝ်း တႃၼိူဝ်ႉလႄႈ တႃၺၢၼ်ႇၼႆႉ သၵုပရမထေႇၼႆႉ တႃၼိူဝ်ႉပိူၼ်ႈမွတ်ႇ တႃၺၢၼ်ႇပိူၼ်ႈလႅင်း ဢၼ်ႁဝ်းၼႆႉတႄႉ တႃၼိူဝ်ႉၵေႃႈ လူဝ်ႇႁႂ်ႈလႅင်း တႃၺၢၼ်ႇၵေႃႈ လူဝ်ႇႁႂ်ႈလႅင်း ၸွင်ႇၸႂ်ႈ။ ပေႃးမႃးၶတ်းၸႂ်ၸွမ်းသဵၼ်ႈတၢင်းသၢႆတၢင်း ဢၼ်ၽြႃးပဵၼ်ၸဝ်ႈတီႇၼႄပၢၵ်ႈၼႄဝႆႉၼႆႉ ယိူၼ်ႉၵၼ်ႈၶၼ်ႇထီႇပႃႇရမီႇၶိုၼ်ႈၼႃႇ ပေႃးသိုပ်ႇယႅၵ်ႉတြႃးၵႂႃႇၼႆၵေႃႈ ၺၢၼ်ႇႁဝ်းၼၼ်ႉ မၼ်းၵေႃႈတေလႅင်းမႃးၼႆႉ ပေႃးထိုင်မႃး မိူဝ်ႈၽုၵ်ႈၵေႃႈ လွင်ႈလႆႈတႃၺၢၼ်ႇၼၼ်ႉပဵၼ်ႁိုဝ် ႁဝ်းၸဝ်ႈတေတိုၵ်ႉသပ်းလႅင်းၼႄၵႂႃႇ ပုၼ်ႈၼႃႇၶၢင်ႈၼႆႉ လွင်ႈပိုၼ်းသၵုပရမထေႇသုတ်ႈၵၼ်ၼႆႉ ႁႂ်ႈၼွၵ်ႈၵဵဝ်ႇၶဝ် ဢဝ်ပဵၼ်ႁႅင်းတြႃး ဝႆႉၸႂ်ၵႅၼ်ႇၶႅင် ဢထိထၢၼ်ႇမၼ်ႈၵိုမ်းသေလႄႈ သိုပ်ႇၶတ်းၸႂ်တြႃးၵႂႃႇၵေႃႈ ႁႂ်ႈလႆႈၸဵဝ်းထူပ်းၺႃး တြႃးတူႈတြႃးမႄႈ တြႃးၸႂ်တြႃးမၢၼ်ႇၵၼ် ၶၼ်ၶၼ်ဝႆးဝႆးသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။